မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸွင်ႇပႆႇလႆႈယိၼ်းသဵင်ၶႃႈၼႆႉ ၸွင်ႇလႆႈယိၼ်းသဵင်ယူႇၶႃႈ ၼၼ်ႉၼႃႇ ၶႂ်ႈထၢမ်တူၺ်းသဵင်ၵမ်းဢွၼ်ၵၼ်ၼႃႇ။ ဢၢပ်ႈသဵင် ဢၢပ်ႈသဵင်။ ထၢမ်တူၺ်းသဵင်ၵမ်းၶႃႈ သဵင်လႆႈႁႃႉ ပႆႇလႆႈ မႃးယဝ်ႉႁႃႉ ပႆႇမႃးႁႃႉ လႆႈယဝ်ႉႁႃႉ ပႆႇလႆႈႁႃႉ ထၢမ်တူၺ်းၵမ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼေႃႈ ယိၼ်း ယိၼ်းၼႃႇ ယိၼ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼႃႇ ယိၼ်းၼႃႇ။ မႂ်ႇသုင်ၶႃႈ။ မိူဝ်ႈၼႆႉ တေလၢတ်ႈလွင်ႈမၢႆၽူင်း ဢၼ်မီးပီႈၼွင်ႉတီႈမိူင်းတႆး ယွၼ်းမႃး ပေႃးဝႃႈ ပေႃးၶဝ်ထူဝ်းရသပ်းမႃးၼႆ လႅင်းမၼ်းဢမ်ႇလႆႈလီ၊ မၢင်ၵမ်းၵေႃႈယိၼ်း မၢင်ၵမ်းၵေႃႈဢမ်ႇယိၼ်း။ ယဝ်ႉၵေႃႈ ဢၼ်ၼႅတ်ႉတီႈမိူင်းတႆးၼႆႉ မၢင်တီႈၵေႃႈဢမ်ႇလႆႈ မၢင်တီႈၵေႃႈလႆႈ လႆႈပဵၼ်ၵမ်းပဵၼ်ၵမ်းတႄႉၼႆႉ တီႈဝၢၼ်ႈၶႃႈၼႆႉ မၼ်းဢမ်ႇလႆႈလီ။ ၶဝ်ထူဝ်းမႃး ၶဝ်ၶႂ်ႈလႆႈမၢႆၽူင်းလီလီၼႆဝႃႇ။ မိူဝ်ႈၼႆႉ ၶႃႈတေယွၼ်းလၢတ်ႈလွင်ႈမၢႆၽူင်းၼႃႇ။ မၢႆၽူင်း ပေႃးႁဝ်းၵႂႃႇသိုဝ်ႉ ၵေႃႈၵႂႃႇသိုဝ်ႉတီႈတွင်ႇၵျီး ၵႂႃႇသိုဝ်ႉတီႈတွင်ႇၵျီး ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်း၊ ႁႂ်ႈသုၼ်မၼ်းမီးတူဝ်လဵဝ်။ ၶႂ်ႈသိုဝ်ႉသင်ၵေႃႈသိုဝ်ႉ၊ ၵူၺ်းၵႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၼႃႇ။ ပေႃးသုၼ်မၼ်းမီးတူဝ်လဵဝ်ၵေႃႈ သိုဝ်ႉလႃႈ သိုဝ်ႉလႆႈဢႃႈ။ ဢၼ်ၼႆႉ လူဝ်ႇတွင်းဝႆႉ ပဵၼ်ၶေႃႈထီႉၼိုင်ႈၶႃႈၼႃႈ။ ၵမ်းၼႆႉ ပေႃးၶႂ်ႈႁူႉဝႃႈ တူဝ်လႂ်ဢမ်ႇလီၼႆၵေႃႈ ၶႃႈတေလၢတ်ႈၼႄၼႃႈ။ ဢၼ်တီႈဢမ်ႇလီၼႆႉ ဢၼ်တီႈဢမ်ႇလီၼႆႉ ယႃႇပေသိုဝ်ႉ ယႃႇပေဢဝ်ၼႃႈ။ ပိူၼ်ႈပၼ်ၵေႃႈ ယႃႇပေဢဝ်၊ သိုဝ်ႉၵေႃႈ ယႃႇပေသိုဝ်ႉ။ မီးယူႇ 00 ၼႃႈ၊ 00 00 ဢၼ်ဝႃႈၼၼ်ႉ ႁႂ်ႈမီးတူဝ်လဵဝ်ၵူၺ်း၊ မီးသုၼ်တူဝ်လဵဝ်ၵူၺ်း။ သုၼ်ၼႆႉ ပေႃးမီးသွင်တူဝ်ၼႆႉ ပဵၼ်ယေႃးၵႃႇၼမ်၊ ယေႃးၵႃႇတၢင်းပဵၼ်မီးၼမ်ဢႃႈ။ ပေႃးသုၼ်မီးသွင်တူဝ် ပေႃးသုၼ်ၼမ်ၵေႃႈ ယေႃးၵႃႇၼမ်ၼႆႉ ၵႂၢမ်းတႆးတႄႉ လၢတ်ႈၸိူင်ႉၼၼ်ၼႃႈ။ ပေႃးသုၼ်ၼမ် ယေႃးၵႃႇၼမ်၊ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ၵမ်းၼႆႉသမ်ႉ ႁဝ်းတေလၢတ်ႈဝႃႈ သုၼ် ၸပ်းတူဝ်ၼိုင်ႈ ပိူၼ်ႈႁွင်ႉဝႃႈ 01 ၼေႃႈ၊ 01 10 ပဵၼ်ယေႃးၵႃႇတီႈႁူဝ်ၼႃႈ၊ ယေႃးၵႃႇပဵၼ်တီႈႁူဝ်။ 02 20 ပေႃးပဵၼ် 02 ၼႆသမ်ႉ ယေႃးၵႃႇမီးၼႂ်းတွင်ႉ ဢၸႃႇဢမ်ႇၵေႇ တွင်ႉၵပ်ႉ ႁူဝ်ၸႂ်သတ်ႉ တွင်ႉၵပ်ႉ တွင်ႉယိင်ႈ တွင်ႉၸဵပ်း တွင်ႉၵႅၼ်ႇ ဢၼ်ၼႆႉ တွင်ႉၸဵပ်းၼႃႈ။ 02 ၼႆႉ ပဵၼ်ယေႃးၵႃႇမီးတီႈတွင်ႉ။ ပေႃး 03 03 ၼႆႉ ယေႃးၵႃႇမီးတီႈပွတ်ႇ လူမ်းထူၺ်ႈၸႂ် မီးတီႈၶေႃး မီးတီႈၵွင်းၶူႈလင် ပဵၼ်ယေႃးၵႃႇ။ ပေႃးပဵၼ် 04 ပေႃးပဵၼ် 04 ၼႆႉ ပဵၼ် ႁိူၵ်ႇၵႂ်ႈ လိၼ်ႉၸဵပ်း သူပ်းၸဵပ်း ၶေႃးၸဵပ်း သဵင်ႁႅပ်ႇ သဵင်ႁၢပ်ႇ ပဵၼ်ၵပ်းၵၢႆႇလူၺ်ႈ လွတ်ႇလူမ်းၼႂ်းၶေႃး။ ၵမ်းၼႆႉ ပေႃးပဵၼ် 05 05 ၼႆႉ ဢမ်ႇလႃႈလီပဵၼ်သင်၊ လူဝ်ႇလႆႈၵႆႉဝႆႈၽြႃး၊ လူဝ်ႇလႆႈၵႆႉဝႆႈၽြႃး။ ၵူၺ်းၵႃႈ ပေႃးပဵၼ်ၵေႃႈ ႁၢႆယၢပ်ႇ ၼၢၼ်းႁၢႆ။ ပေႃးပဵၼ်ယေႃးၵႃႇႁင်မႃးၵေႃႈ ပေႃးပဵၼ်မႃး ယႃၼၢၼ်းႁၢႆ၊ ဢၼ်ၼႆႉပဵၼ် 05။ ပေႃးပဵၼ် 06 06 ၼႆႉ ဢမ်ႇ ၽႂ်ဢမ်ႇၶႂ်ႈလႆႈၼႃႈ 06 ၼႆႉၼႃႈ၊ ၵွပ်ႈပိူဝ်ႈဝႃႈ ငိုၼ်းႁူဝ်ႈ ငိုၼ်းႁူဝ်ႈ။ ယဝ်ႉၵေႃႈ 06 ၼႆႉ တၢင်းသိူဝ်းၸႂ်မၼ်းဢမ်ႇမီးၼႃႈ၊ တၢင်းသိူဝ်းၸႂ်ဢမ်ႇမီး။ တၢင်းသိူဝ်းၸႂ်ၼႆႉ ႁႃလၢႆမူတ်းဢႃႈ။ ပေႃးမႄႈယိင်းၸႂ်ႉၵေႃႈ ၽူဝ်ၵေႃႈဢမ်ႇလူဝ်ႇ လုၵ်ႈၵေႃႈဢမ်ႇလူဝ်ႇ။ ပေႃးၵူၼ်းၸၢႆးၸႂ်ႉ မေးၵေႃႈဢမ်ႇလူဝ်ႇ လုၵ်ႈၵေႃႈဢမ်ႇလူဝ်ႇ။ ၵေႃႈပဵၼ်ၸိူင်ႉၼၼ်ၵႂႃႇ။ ႁၢႆၸိူဝ်ႉႁၢႆၶိူဝ်းပႅတ်ႈၼႃႈ၊ ၸိူဝ်ႉၶိူဝ်းႁၢႆ။ မၼ်း ၼမ်ႉၸိူဝ်ႉမၼ်းမီးႁႅင်း မီးႁႅင်း၊ ၼမ်ႉၸိူဝ်ႉမၼ်းမီးႁႅင်း။ ၵူၼ်းယိင်းၸႂ်ႉၵေႃႈမိူၼ်ၵၼ်၊ ၵူၼ်းၸၢႆးၸႂ်ႉၵေႃႈမိူၼ်ၵၼ်။ ပေႃးဝႃႈၼမ်ႉၸိူဝ်ႉမၼ်းႁႅင်းၵေႃႈ ပေႃးၵိူတ်ႇလုၵ်ႈမႃး လုၵ်ႈဢွၼ်ႇၵေႃႈတေပဵၼ်ဢူၼ်ႈဢူၼ်ႈဢွၼ်ႇဢွၼ်ႇ မိူၼ်ၼင်ႇ လုပ်ႇမၼ်းႁႅင်းၼၼ်ႉၼႃႇ၊ ပဵၼ်ၵူၼ်းဢွၼ်ႇဢႄ ပဵၼ်ၵူၼ်းဢူၼ်ႈဢွၼ်ႇ ႁဵတ်းသင်ၵေႃႈႁႅင်း ႁႅင်းဢၼ်ဝႃႈၵႅၼ်ႇၶႅင်ႁႅင်းယႂ်ႇ ဢၼ်ဝႃႈၼၼ်ႉ မၼ်းမီး ၼၼ်ႉၼႃႇ ပိူၼ်ႈၵူဝ်ၼႃႇ 06 ၼႆႉ။ လိူဝ်သေပဵၼ်လွင်ႈၸိူဝ်ႉၽၼ်း ယဝ်ႉၵေႃႈယင်းပဵၼ်ငိုၼ်းႁူဝ်ႈထႅင်ႈ ယဝ်ႉၵေႃႈတၢင်းသိူဝ်းၸႂ်ၵေႃႈမီး။ ၵမ်းၼႆႉသမ်ႉ 07 ၼႃႇ၊ 07 ၼႆႉသမ်ႉပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ မူၺ်မူၺ်လၢင်လၢင် ၵပ်းၵၢႆႇလူၺ်ႈဢဵၼ် ၵပ်းၵၢႆႇလူၺ်ႈဢဵၼ် ပဵၼ်တၢႆၽၢၵ်ႇ ပဵၼ်ၶႅင် ပဵၼ်ဢႅဝ်ငၢင်ႇ ဢၼ်ပဵၼ်ဢဵၼ်ၵူႈမဵဝ်း။ ၵမ်းၼႆႉသမ်ႉ 08 08 ၼႆႉသမ်ႉ ပိူၼ်ႈၵူဝ်ယေႃးၵႃႇ လွင်ႈၸဵပ်းလွင်ႈယဵၼ်း ၼႃႇ လွင်ႈၸဵပ်းလွင်ႈသႅပ်ႇ ပိူၼ်ႈၵူဝ်။ ပေႃးပဵၼ် 05 09 ၼႆႉ 09 05 ၼႆႉ သွင်ဢၼ်ၼႆႉ လူဝ်ႇပဵၼ်ၵူၼ်းတီႈဝႆႈၽြႃးၵူႈဝၼ်း ဝႆႈၽြႃးၵူႈဝၼ်း ယၢတ်ႇၼမ်ႉၵူႈဝၼ်း လွင်းသွမ်း ၵႆႉၵႆႉလွင်းသွမ်း ၵႆႉၵႆႉလူႇၵႆႉတၢၼ်း ၵႆႉႁဵတ်းၵၢၼ်လီၵုသူဝ်ႇ ၵေႃႈတေႃႇတေၸႂ်ႉလႆႈယူႇ။ ၵူၺ်းၵႃႈ ၼႄႉၼမ်းဝႃႈ ႁႂ်ႈဝႄႈ ယႃႇပေၸႂ်ႉ ဢၼ်လႂ်ၵေႃႈ ယႃႇပေၸႂ်ႉ ႁႂ်ႈၵႂႃႇသိုဝ်ႉမၢႆၽူင်း ႁႂ်ႈမီးသုၼ်မၼ်းတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မၼ်းမီးတူဝ်လဵဝ် ဢၼ်ၼႆႉၵေႃႈ လွတ်ႈၽေးဢႃႉ။ ပေႃးသုၼ်မၼ်းမီးတူဝ်လဵဝ်ၵေႃႈ လွတ်ႈၽေးဢႃႉ၊ လွတ်ႈၽေးလီငၢမ်းဢႃႉ။ ၵမ်းၼႆႉ သိုပ်ႇၵႂႃႇထႅင်ႈ ဢၼ်ပဵၼ်တူဝ်ၼပ်ႉ ဢၼ်တီႈပိူၼ်ႈဢမ်ႇၸႂ်ႉၼႃႇ၊ တူဝ်ၼပ်ႉတီႈပိူၼ်ႈဢမ်ႇၸႂ်ႉ ပိူၼ်ႈဢမ်ႇလီၸႂ်ႉ တူဝ်ၼပ်ႉ ဢၼ်လူဝ်ႇဝႄႈၼၼ်ႉ 12 ပိူၼ်ႈဢမ်ႇႁၵ်ႉၶႃႈ၊ 12 ၼႆႉ ပိူၼ်ႈဢမ်ႇႁၵ်ႉ။ ဢၼ်ၼႆႉၵေႃႈဝႄႈ။ 13 တေႃးသယႂ်ႇ ၸႂ်ပိတ်း ၸႂ်ၵႅမ် ၸႂ်လမ်ငၢႆႈ ဢၼ်ၼႆႉၵေႃႈ ပိူၼ်ႈဢမ်ႇၸႂ်ႉ၊ 13 ၵေႃႈဝႄႈ။ 12 13 18 18 ၼႆႉ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း ဢၼ်ၼႆႉၵေႃႈဝႄႈ။ 12 13 18။ ၵမ်းၼႆႉ သိုပ်ႇထႅင်ႈ 27 ဢၼ်ၼႆႉသမ်ႉ ၽၢၼ်ငိုၼ်း ယဝ်ႉၵေႃႈ ၸႂ်ဢမ်ႇလီ ၵႆႉၵႆႉပဵၼ်ပေႃႈႁၢင်ႉ ၵႆႉၵႆႉပဵၼ်မႄႈႁၢင်ႉ လႄႈ ႁဵတ်းၵၢၼ်မၢၵ်ႈမီးၵေႃႈ ၽိတ်းၵၼ်တင်းတႆးၵေႃႉ ဢမ်ႇမႅၼ်ႈၵၼ်တင်းတႆးၵေႃႉၼႃႇ။ 27 72 ၼႆႉၵေႃႈ 27 ၼႆႉ ပိူၼ်ႈဢမ်ႇၸႂ်ႉ ယဝ်ႉၵေႃႈ ၽၢၼ်ငိုၼ်းၸွမ်း။ 12 13 18 27 ၼႆႉ ပိူၼ်ႈဢမ်ႇၸႂ်ႉ။ ၵမ်းၼႆႉ သိုပ်ႇၵႂႃႇထႅင်ႈဢၼ် 37 37 ၼႆႉ ပိူၼ်ႈဢမ်ႇၸႂ်ႉ။ 37 ၼႆႉ လွင်ႈတုၵ်ႉၶတူဝ် တုၵ်ႉၶၸႂ် ယဝ်ႉၵေႃႈ မီးၽေး ဢၼ်ၼႆႉၵေႃႈ ပိူၼ်ႈဢမ်ႇၸႂ်ႉ။ 37 12 13 18 27 37။ ထႅင်ႈဢၼ်ၶႃႈ 67 67 ၼႆႉၵေႃႈ ပိူၼ်ႈဢမ်ႇၸႂ်ႉ။ 67 ၼႆႉၵေႃႈ ႁႂ်ႈဝႄႈ ပိူၼ်ႈဝႄႈၵၼ်ၼႃႇ ပိူၼ်ႈဢမ်ႇၸႂ်ႉၵၼ်။ ဢၼ်ၼႆႉ ပဵၼ်ဢၼ်တေလႆႈဝႄႈ။ မီးယူႇ 0 01 02 03 04 06 07 08 ယဝ်ႉၵေႃႈ 12 13 18 27 37 67 ဢၼ်ၼႆႉ လူဝ်ႇလႆႈဝႄႈ။ မၼ်းမိူၼ်ၸိူင်ႉၼင်ႇဝႃႈ ပိူၼ်ႈႁဵတ်းမႃးၵေႃႈ ပိူၼ်ႈၸႂ်ႉၼႃႇၼေႃႈ၊ ပိူၼ်ႈႁဵတ်းမႃးၵေႃႈ ပိူၼ်ႈၸႂ်ႉ၊ ပိူၼ်ႈၵေႃႈ လိူၵ်ႈၸႂ်ႉဢၼ်လီမၼ်းၵူၺ်း၊ ဢၼ်တီႈဢမ်ႇလီၼႆႉ ပိူၼ်ႈဢမ်ႇၸႂ်ႉ။ ပိူၼ်ႈၵေႃႈ ဢမ်ႇၸႂ်ႉႁဝ်းၸႂ်ႉၼႃႇ၊ ပိူၼ်ႈၵေႃႈ ဢမ်ႇၸႂ်ႉႁဝ်းၸႂ်ႉ။ ႁဝ်းလူဝ်ႇမီး ႁဝ်းလူဝ်ႇမေႃႁၵ်ႉတူဝ်ၵဝ်ႇ ႁင်းၽႂ်ႁင်းမၼ်းႁေလႄႈ လိူၵ်ႈၸႂ်ႉဢၼ်လီမၼ်း။ မိူၼ်ၼင်ႇပိူၼ်ႈႁဵတ်းတၢင်းၵိၼ်တၢင်းယမ်ႉမၢင်မဵဝ်းၼႃႇ မၼ်းၵိၼ်ဢမ်ႇလႆႈ။ ပေႃးၵိၼ်ဢဝ်ပဵၼ်ၽေးၼႆ ၵူၼ်းႁဵတ်းၵေႃႈၼမ်ၸႃႉလူး၊ ၵူၼ်းႁဵတ်းၵေႃႈၼမ်ၸႃႉ။ သမ်ႉၵူၼ်းၶၢႆၵေႃႈ သမ်ႉပဵၼ်သထေးၵွၼ်ႇၼႃႇ။ ၵူၺ်းၵႃႈ ၵူၼ်းၵိၼ်ၼၼ်ႉၼႃႇ ပေႃးၵိၼ်ဢဝ်ပဵၼ်ၽေးၼႆ မီးၼမ်။ တၢင်းၵိၼ်ဢၼ် ပေႃးၵိၼ်ဢဝ်ပဵၼ်ၽေးၼႆ မီးၼမ်ၼႃႇ မီးၼမ်ၼႃႇ။ ၵူၺ်းၵႃႈ သမ်ႉမီးၵူၼ်းၵိၼ်ယူႇ၊ ၵူၼ်းၶၢႆၵေႃႈ သမ်ႉလႆႈငိုၼ်းယူႇ။ မိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇ ယႃႈမဝ်းၵမ်ၼႃႇ၊ ယႃႈမဝ်းၵမ်ၼႆႉ ၵူၼ်းၽုၵ်ႇမၼ်းၼႆႉ ဢမ်ႇၵိၼ်ၼေႃႈ၊ ၵူၼ်းၽုၵ်ႇမၼ်းၼႆႉ ဢမ်ႇၵိၼ် ယႃႈမဝ်းၵမ်ၼႆႉ။ ၵူၼ်းႁဵတ်းမၼ်းၵေႃႈ ဢမ်ႇၵိၼ်။ ၵူၼ်းၽုၵ်ႇၵေႃႈဢမ်ႇၵိၼ် ၵူၼ်းႁဵတ်းၵေႃႈဢမ်ႇၵိၼ်။ ၽႂ်သမ်ႉၵိၼ်ၼႃႇၼႆ ၽႂ်သမ်ႉၵိၼ်ၼႃႇ ပဵၼ်ၵူၼ်းတီႈဢဝ်တၢင်းၵျေႃႇသႂ်ႇတူဝ်ၼၼ်ႉၼႃႇ ၵိၼ်။ ဢၼ်မီးပီႈၼွင်ႉလၢတ်ႈဝႃႈ မိူဝ်ႈၵွၼ်ႇဢမ်ႇမီးၽူင်း ဢဝ်တီႈလႂ်မႃးလၢတ်ႈ ပိူၼ်ႈၵေႃႈမီး ပိူၼ်ႈမီးတူဝ်ထူပ်းၼႃႇ ပိူၼ်ႈမီးတူဝ်ထူပ်း။ မိူဝ်ႈလဵဝ်ၼႆႉ ၽူင်းၼႆႉ ဢႃႇယုၽူင်းၼႆႉ မၼ်းမီးမႃး 20 ပီ ၵႃႈၼႆႉဢႃႉ ပိူၼ်ႈၶိုၼ်းၵႂႃႇၵဵပ်းၶေႃႈမုၼ်း ၵူၼ်းဢၼ်ၸႂ်ႉၼၼ်ႉ ပေႃးၸႂ်ႉ 10 ပီ ဢဝ်ပဵၼ်ၸိူင်ႉႁိုဝ်ၼႆ ပိူၼ်ႈၶိုၼ်းၵဵပ်းၶိုၼ်း ၶေႃႈမုၼ်းမၼ်း ပိူၼ်ႈၵဵပ်းႁေ ပိူၼ်ႈတႅမ်ႈလူင်းၼႂ်းလိၵ်ႈ ႁဵတ်းပဵၼ်ပပ်ႉပဵၼ်ပပ်ႉ ၼႃႇ ပိူၼ်ႈႁဵတ်းပဵၼ်ပပ်ႉပဵၼ်ပပ်ႉ ႁႂ်ႈလၢတ်ႈၵၼ်ၵူႈမိူင်းၵူႈမိူင်း မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင် မၼ်းမိူၼ်မိူင်းတႆး မိူင်းတႆးႁဝ်းၼႆႉ မၼ်းပႆႇၶိုၼ်ႈယႂ်ႇ ပဵၼ်ၵူၼ်းၵေႃႈဢမ်ႇမီးပိင်ႇၺႃႇ တၢင်းႁူႉၵေႃႈဢမ်ႇလႆႈသွၼ် ႁူင်းႁဵၼ်းၵေႃႈဢမ်ႇလႆႈယူႇ ယႂ်ႇမႃးၸွမ်းၵၢၼ်ၸွမ်းငၢၼ်း တၢင်းႁူႉတေႃႇတႄႉ တေႃႇတီႈႁူမ်ႈမေႃၵိၼ်ၶဝ်ႈႁေ ႁဵတ်းၵၢၼ်ႁေ ၼွၼ်းၸွမ်းၽူဝ်ၸွမ်းမေးႁေ ၵႃႈၼၼ်ႉၵူၺ်း။ တၢင်းႁူႉသူၼႆႉ ဢမ်ႇမီးၶိင်ႇႁႃ ဢမ်ႇမီးၶိင်ႇႁဵၼ်း ဢမ်ႇမီးၶိင်ႇသွၼ်။ ပေႃးပိူၼ်ႈမႃးလၢတ်ႈၼႄသမ်ႉ လူဝ်ႇလႆႈထွမ်ႇ ပေႃးဢမ်ႇထွမ်ႇၼႆ ဢမ်ႇမီးၼႃႇ တၢင်းႁူႉၼႆႉၼႃႇ။ ၵူၼ်းၵူႈပွၵ်ႈၼႆႉ ပိူၼ်ႈဝႃႈ ဢၢၼ်ႇလိၵ်ႈၼမ်ၼမ် ပေႃးဢၢၼ်ႇလိၵ်ႈၼမ်ၼႆ မီးတၢင်းႁူႉဢႃႈ တၢင်းႁူႉၼႆႉ မီးၼႂ်းလိၵ်ႈလၢႆးဢႃႈ။ ၵူၺ်းၵႃႈ ၵူၼ်းတူဝ်လဵဝ်ၼႆႉ ပိူၼ်ႈဢမ်ႇၸႂ်ႉဢၢၼ်ႇလိၵ်ႈဢႃႈ ပိူၼ်ႈႁႂ်ႈထွမ်ႇ ၵွပ်ႈပိူဝ်ႈဝႃႈ ပဵၼ်ၵၢပ်ႈႁႃႈၵီႈဢႃႈ ပိူၼ်ႈဢဝ်တၢင်းႁူႉၼႆႉ မႃးလၢတ်ႈၼႄၵၼ်ၼႃႇ။ ၵူၼ်းၶိူဝ်းလႂ် ဢမ်ႇလၢတ်ႈၼႄၵၼ်ၵေႃႈ ၵူၼ်းၶိူဝ်းၼၼ်ႉ တေတူၵ်းတႅမ်ႇ ၼိၵ်ႈၸၢၵ်ႈၵၼ် မိူၼ်သတ်း ယူႇၵၼ်မိူၼ်သတ်းဢႃႈ။ သတ်းဢၼ်ဝႃႈၼၼ်ႉ ၵိၼ်ႁေ ၼွၼ်းၸွမ်းၵၼ်ႁေ ၵိူတ်ႇလုၵ်ႈႁေ ယႂ်ႇႁေ ထဝ်ႈႁေ ၵႄႇႁေ တၢႆႁေ ဢၼ်ၼႆႉ ပိူၼ်ႈႁွင်ႉဝႃႈ သတ်းဢႃႈ။ သတ်းၼႆႉ ၵိၼ်ၶဝ်ႈ ၵိၼ်ၽၵ်း ၵိၼ်ဢႃႁၢၼ် ယဝ်ႉၵေႃႈ မီးလွင်ႈၵႃႇမၵုင်ႇႁေ မီးလုၵ်ႈမီးလၢင်းႁေ ဢမ်ႇႁူႉၵႃႈၼႆႉၵူၺ်း ၵူၼ်းမဵဝ်းၸႂ်သတ်းဢၼ်ၼၼ်ႉ။ တၢင်းႁူႉၼႆႉ ဢမ်ႇၶႂ်ႈထွမ်ႇ ဢမ်ႇၶႂ်ႈလၢတ်ႈ ဢမ်ႇၶႂ်ႈႁဵတ်း ပိူၼ်ႈလၢတ်ႈၵေႃႈ ဢမ်ႇၶႂ်ႈထွမ်ႇ တွင်းၵေႃႈ ဢမ်ႇမေႃတွင်း ႁဵတ်းၵေႃႈ ဢမ်ႇမေႃႁဵတ်းၸွမ်း။ ၵူၼ်းၸိူဝ်းၼႆႉၼႆႉ တွင်းပိူင်ႈၵၼ်တင်းသတ်း။ သတ်းၼႆႉ ၵိၼ်ၶဝ်ႈႁေ ယူႇၸွမ်းၵႃႇမၵုင်ႇႁေ ထဝ်ႈၵႄႇၵႂႃႇႁေ တၢႆၵႂႃႇႁေၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽဝသတ်း။ ပေႃးပဵၼ်ၵူၼ်းၼႆႉၼႃႇ ပိူၼ်ႈလႆႈႁႃတၢင်းႁူႉ။ ပေႃးႁဝ်းမီးတၢင်းႁူႉၼႆႉ ပေႃးႁဝ်းမီးၵေႃႉလဵဝ်ၼႆႉ ဢမ်ႇလီ။ ပေႃးႁဝ်းမီးတၢင်းႁူႉ ႁဝ်းလူဝ်ႇပိုၼ်ၽႄႈပၼ်ၵူၼ်း ႁႂ်ႈၵူၼ်းႁူႉၼမ်ၼမ်။ ပေႃးၵူၼ်းႁူႉၼမ် ၸင်ႇၵွႆႈၶိုၼ်ႈယႂ်ႇမႂ်ႇသုင်လႆႈ တူင်ႇဝူင်းၵူၼ်းၼႆႉ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း။ မၢင်ၵေႃႉ ပိူၼ်ႈမေႃဢင်းၵိတ်ႉ ပိူၼ်ႈၵေႃႈဢၢၼ်ႇလိၵ်ႈဢင်းၵိတ်ႉ ဢင်းၵိတ်ႉပိူၼ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၶိုၼ်ႈႁွတ်ႈထိုင်ၼိူဝ်လိူၼ်ပုၼ်ႉၼႆႉ ၶႂ်ႈႁူႉၵေႃႈ ဢင်းၵိတ်ႉၼႆႉ ၶိုၼ်ႈယႂ်ႇလိူဝ်ပိူၼ်ႈဢႃႈ ၼႂ်းၵမ်ႇၽႃႇၼႆႉ လူဝ်ႇလႆႈမေႃလိၵ်ႈဢင်းၵိတ်ႉ။ ဢင်းၵိတ်ႉၶိုၼ်ႈယႂ်ႇယဝ်ႉ ၵမ်းၼႆႉႁမ်ႉ မိူဝ်ႈလဵဝ်ၼႆႉ ၶႄႇၵေႃႈ ၶိုၼ်ႈယႂ်ႇမႂ်ႇသုင်မႃးယဝ်ႉ။ ပိူၼ်ႈဝႃႈတႄႉ ထႅင်ႈမွၵ်ႈ 20 ပီၸိူဝ်းၼႆႉ ၶႄႇၼႆႉ တေၶိုၼ်ႈယႂ်ႇတႄႉတႄႉၼႆဝႃႇ။ ၵွပ်ႈပိူဝ်ႈႁဵတ်းသင်ၼႆ ၶိုၼ်ႈယႂ်ႇဝႆးၼႆၼႆႉ ၶဝ်မီးၵူၼ်းၼမ် ႁဵတ်းလႄႈ ၶဝ်ႁဵတ်းတၢင်းၶၢႆ။ ၶဝ်ႁဵတ်းတၢင်းၶၢႆၼႆႉ ႁဵတ်းတၢင်းလဵၼ်ႈၵူၺ်း တၢင်းလဵၼ်ႈလုၵ်ႈဢွၼ်ႇၼႆႉၼႃႇ တၢင်းလဵၼ်ႈမႃးတီႈၵိၵ်ႉၵွၵ်ႉၼႆႉ တၢင်းလဵၼ်ႈ သူဢမ်ႇႁူႉၸၵ်းၵွၼ်ႇၼႃႇ တၢင်းလဵၼ်ႈ ပေႃးလၢတ်ႈၼႄသူ မိူဝ်ႈသူပဵၼ်လုၵ်ႈဢွၼ်ႇ သူၵေႃႈဢမ်ႇလႆႈလဵၼ်ႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းႁဵတ်းတၢင်းလဵၼ်ႈၵူၺ်း မိူင်းၶႄႇၼႆႉ သမ်ႉပေႃးလႆႈၶၢႆၼႂ်းၵမ်ႇၽႃႇၼႆႉ ငိုၼ်းၶဝ်ႈမိူင်းၶဝ်ၼႆႉ ဢၢၼ်ႇႁူဝ်ႁဵင်လၢၼ်ႉ ႁူဝ်မိုၼ်ႇလၢၼ်ႉဢေႃႈ ႁဵတ်းတၢင်းလဵၼ်ႈၼႆႉ။ တၢင်းလဵၼ်ႈဢၼ်လုၵ်ႈဢွၼ်ႇသိုဝ်ႉမႃးပဵၼ်ၵွင်ႇၼၼ်ႉ ပေႃးၼပ်ႉငိုၼ်းထႆးၼႆႉ ၼိုင်ႈၵွင်ႇၼႆႉ ပဵၼ်ၽၼ်းၵေႃႈမီးၼႃႇ၊ 300 400 ၵေႃႈမီးၼႃႇ။ တၢင်းလဵၼ်ႈၼႆႉၼႃႇ တၢင်းလဵၼ်ႈလုၵ်ႈဢွၼ်ႇၼႆႉ ပေႃးၵႂႃႇသိုဝ်ႉမႃး မႃးၵွၵ်းႁေ ၵေႃႈမႃးတေႃႇၵၼ် ပဵၼ်တိပ်ႉပဵၼ်တွပ်ႉ ပဵၼ်ႁၢင်ႈၸေႃႉ ပဵၼ်ႁၢင်ႈမေႃႈၶဝ်ႈမေႃႈၽၵ်း ပဵၼ်ႁၢင်ႈဝၢၼ်ႇ ပဵၼ်ႁၢင်ႈၶူၵ်ႉ ပဵၼ်ႁၢင်ႈၶႄႇရွတ်ႉ ပဵၼ်ႁၢင်ႈလူတ်ႉ ပဵၼ်ႁၢင်ႈၵႃး ပဵၼ်ႁၢင်ႈၵွင်ႈ ပဵၼ်ႁၢင်ႈတႆးၼူဝ်ႇသဝ်ႇ ၼႆႉလႄႈ ပိူၼ်ႈႁဵတ်းတၢင်းလဵၼ်ႈၵူၺ်း။ ႁဵတ်းတၢင်းလဵၼ်ႈၶၢႆၵူၺ်း သမ်ႉပေႃးလႆႈတၢင်ႇႁိူဝ်းသၢင်ႇၽေႃး ၶၢမ်ႈၼမ်ႉပၢင်ႇလၢႆႇ လုၵ်ႉမိူင်းၶႄႇၵႂႃႇၶၢႆမိူင်းၵလႃးပုၼ်ႉ မိူင်းဢမေႇရိၵၢၼ်ႇပုၼ်ႉ မိူင်းၶိုၼ်ႈယႂ်ႇမႂ်ႇသုင်ပုၼ်ႉ။ သူၸဝ်ႈ ၵိူတ်ႇမႃးပဵၼ်ၵူၼ်းၼႆႉ လူဝ်ႇပူၵ်းပွင် ၼမ်ႉၵတ်ႉၼႆႉ ပေႃးဢမ်ႇပူၵ်းပွင်ၵၼ်ၼႆ မၼ်း တေမိူၼ်သတ်းၵူၺ်းဢေႃႈ။ သတ်းၼႆႉ မၼ်းၵိၼ်ယဝ်ႉၵေႃႈ ပေႃးလႆႈၵိၼ်ဢိမ်ႇယဝ်ႉၵေႃႈ ၸွမ်းၽွၵ်ႇ၊ ပေႃးၸွမ်းၽွၵ်ႇယဝ်ႉၵေႃႈ ယူႇ ၵိၼ် ၵိၼ်ထႅင်ႈ ၵိၼ်ထႅင်ႈ၊ ပေႃးၵိၼ်ဢိမ်ႇယဝ်ႉၵေႃႈ ယူႇ၊ ပေႃးယူႇယဝ်ႉ ၸွမ်းၽွၵ်ႇ၊ မၼ်းႁူႉၵၼ်ၼၼ်ႉၵၼ်ၼႃႇ သတ်း။ ယႃႇပေ မၼ်းပိူင်ႈၵၼ်ၸိူင်ႉႁိုဝ်။ ပေႃးထၢင်ႇဝႃႈ ၵူၼ်းႁဝ်းၵိူတ်ႇမႃး ပဵၼ်ၵူၼ်း ဢမ်ႇႁႃတၢင်းႁူႉ ပိူင်ႈၵၼ်တင်းသတ်းၵၼ်လႄႈ။ ႁဝ်းပဵၼ်ၵူၼ်းၼႆႉ ပိူၼ်ႈဝႃႈ ၵူၼ်းလၵ်းလႅမ်ၼႃႇ ၵူၼ်းမီးၵၢမ်ႇၼႃႇ ၽူႈလၵ်းလႅမ် ၽူႈၵၢမ်ႇလီဢႃႈ ပဵၼ်ၵူၼ်းၼႆႉ။ ၼႂ်းတြႃးပိူၼ်ႈယင်းဝႃႈ ၵူၼ်းတူၵ်းမူင်ႈငရၢႆးၼႆႉ ပေႃးၶဝ်တူၵ်းငရၢႆးၼႆႉ ၶဝ်ဢမ်ႇယွၼ်းၵႂႃႇၼိပ်ႉပၢၼ်ႇၵူၺ်း၊ ၶဝ်ယွၼ်းမႃးၵိူတ်ႇမိူင်းၵူၼ်းၶိုၼ်းၼႃႇ။ ယွၼ်းလႆႈမႃးၵိူတ်ႇပဵၼ်ၵူၼ်းၼႃႇ။ ပေႃးၵိူတ်ႇပဵၼ်ၵူၼ်းၼႆႉ ၵုသူဝ်ႇလီၼႃႇဝႃႈ၊ ၶႂ်ႈလူႇၵေႃႈလႆႈလူႇ၊ ၶႂ်ႈၵိၼ်ၵေႃႈလႆႈၵိၼ်၊ ၶႂ်ႈႁဵတ်းသင်ၵေႃႈလႆႈၵူႈမဵဝ်း၊ ၶႂ်ႈလၢတ်ႈသင်ၵေႃႈလႆႈၵူႈမဵဝ်း၊ ၶႂ်ႈပဵၼ်ရႁၢၼ်းၵေႃႈလႆႈ၊ ၶႂ်ႈပဵၼ်ၸဝ်ႈသၢင်ႇၵေႃႈလႆႈ၊ ၶႂ်ႈႁဵတ်းတၢင်းလီၵေႃႈလႆႈ၊ ယွၼ်းႁႂ်ႈၵိူတ်ႇပဵၼ်ၵူၼ်းၼႆဝႃႈ ၼႆဝႃႈ။ ပိူၼ်ႈဝႃႈ ၸိူဝ်းႁဝ်း ၸိူဝ်းၶဝ်ဢမ်ႇပႆႇလႆႈၵိူတ်ႇပဵၼ်ၵူၼ်းၼၼ်ႉ ပဵၼ်သတ်း ပဵၼ်ယူႇၶမ်ဝူတ်ႈၶမ်တၢမ်ႇ ၵၢမ်ႇမိူင်းငရၢႆးၸိူဝ်းၼႆႉ။ ၶဝ်ယွၼ်းၵိူတ်ႇပဵၼ်ၵူၼ်းၵွၼ်ႇၼႃႇ။ ပေႃးၵိူတ်ႇပဵၼ်ၵူၼ်းၼႆႉ ၵုသူဝ်ႇလီၼႃႇ။ သူၸဝ်ႈၼႆႉ ၵိူတ်ႇပဵၼ်ၵူၼ်းၼေႃႈ။ ပေႃးလုင်းသြႃႇမႃးလၢတ်ႈၼႆ သူမႃးထၢမ်ဝႃႈ ဢဝ်ၵႃႈလႂ်မႃးလၢတ်ႈဝႃႈ။ ၵေႃႈႁူဝ်သူၼႆႉ သမွင်ဢႃႈ မီးၵႃႈလႂ်လႃႇ၊ ဢွၵ်းဢွင်ၵေႃႈ ဝႆႉၵႃႈလႂ်လႃႇ။ မီးပေႇမီးၵျၢမ်းဢိူဝ်ႈ၊ ပေႃးဢမ်ႇမီးပေႇ တေဢဝ်ၵႃႈလႂ်မႃးလၢတ်ႈ။ ႁဝ်းၵေႃႈမီးသြႃႇၶွင်ႁဝ်းဢိူဝ်ႈ။ သြႃႇႁဝ်းသွၼ်မႃး ပဵၼ်တွၼ်ႈပဵၼ်တွၼ်ႈ၊ ႁဝ်းၵေႃႈသိုပ်ႇမႃးပၼ် ၽူႈထွမ်ႇငိၼ်းႁဝ်းဢိူဝ်ႈ၊ ႁဝ်းလၢတ်ႈပၼ်ၵူၼ်းပီႈၼွင်ႉတႆးႁဝ်းဢိူဝ်ႈ။ ႁဝ်းၵေႃႈႁၵ်ႉၸိူဝ်ႉၸၢတ်ႈတႆးႁဝ်းဢိူဝ်ႈ၊ ႁဝ်းပဵၼ်ၵူၼ်းမိူၼ်ၵၼ်ၼႃႇ။ ႁဝ်းႁၵ်ႉၸိူဝ်ႉၸၢတ်ႈတႆး ႁၵ်ႉၸိူဝ်ႉၶိူဝ်းတႆးဢိူဝ်ႈ။ လိူတ်ႈႁဝ်းလႅင်ပဵၼ်လိူတ်ႈတႆးတဵမ်တဵမ်မႃးၼႆႉ။ ဢမ်ႇၶႂ်ႈပဵၼ်ၶီႈၶႃႈၽႂ်၊ ဢမ်ႇၶႂ်ႈပၼ်ၽႂ်တဵၵ်းတဵင်၊ ဢမ်ႇၶႂ်ႈပၼ်ၽႂ်ပေႉၵိၼ်ၼေႃႈ။ ႁႃတၢင်းႁူႉ၊ ပေႃးမီးတၢင်းႁူႉ ပေႃးၶႃႈမေႃၵေႃႉလဵဝ် လႆႈထူးသင်။ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်းဝႃႈ၊ တူၼ်ႈမႆႉတူၼ်ႈလဵဝ် ပိူၼ်ႈဢမ်ႇႁွင်ႉလူင်ၶဵဝ်၊ ၵူၼ်းႁိူၼ်းလဵဝ် ပိူၼ်ႈဢမ်ႇႁွင်ႉမူႇဝၢၼ်ႈဝႃႈ။ ထွမ်ႇႁေၵႂႃႇဝူၼ်ႉတူၺ်းလႃႈ ဢေႃႈသူ။ ဢွၵ်းဢေႃမီးဢမ်ႇမေႃၸႂ်ႉ၊ ၵေႃႉႁူဝ်ၼႆႉ ပေႃးဢမ်ႇၸႂ်ႉၼႆ မိူၼ်ႁူဝ်ၵူၺ်ၼၼ်ႉၼႆႉ။ ၵူၺ်ၼႆႉ ႁူဝ်ၵူၺ်ၼႆႉ ပေႃးပိူၼ်ႈတႅပ်းၵိၼ်ႁိူဝ်းၵေႃႈ ႁူဝ်ၼဝ်ႈဢႃႈ။ ၵေႃႉႁူဝ်ၵူၼ်းၼႆႉ ပေႃးမီးလၢႆလၢႆ ဢမ်ႇၸႂ်ႉၼႆ မိူၼ်ႁူဝ်ၵူၺ်ၼၼ်ႉၼႃႇ။ ၸႃႉ ၵူၼ်းပီႈၼွင်ႉ ဢၼ်လႆႈပွႆႉၼမ်ၼႃႇ ယွမ်းႁပ်ႉဝႃႈၼမ်။ ၵူၺ်းၵႃႈ ၶဝ်ၸဝ်ႈဢမ်ႇဝႃႇသၼႃႇလၢတ်ႈမိူၼ်ၶႃႈၼႆႉ၊ ၶဝ်ၸဝ်ႈဢမ်ႇလၢတ်ႈၼႃႇ၊ ၶဝ်ၸဝ်ႈဢမ်ႇလၢတ်ႈ။ ၵူၼ်းႁူႉၼမ်လိူဝ်ၶႃႈၼႆႉ မီးၼမ်ၼႃႇ၊ ပိူၼ်ႈဢမ်ႇလၢတ်ႈၵႄႈ။ ၶႃႈၼႆႉ ၶႃႈဝႃႇသၼႃႇလၢတ်ႈ ယဝ်ႉၵေႃႈ ၶႃႈတၼ်း ၶႃႈမီးၶၢဝ်းယၢမ်း တင်းဝၼ်းတင်းဝၼ်း ၶႃႈၵေႃႈႁဵတ်းၵၢၼ်သုၼ်ႇတူဝ်ၶႃႈၼႆႉ ၶႃႈတၼ်းတႃႇသေႇ။ ၵမ်ႈၽွင်ႈၼႆႉ ပိူၼ်ႈမီးပိၺ်ႇၺႃႇ ၵၢၼ်ပိူၼ်ႈၼမ် ပိူၼ်ႈဢမ်ႇတၼ်းလၢတ်ႈဢေႃႈ။ ၶႂ်ႈလၢတ်ႈဢေႃႈၵေႃႈ ပိူၼ်ႈဢမ်ႇမီးၶၢဝ်းယၢမ်းဢေႃႈ ၼႃႇ။ ဢသင်ၵေႃႈယဝ်ႉ မၼ်းလူဝ်ႇမီးၶၢဝ်းယၢမ်း။ ပေႃးမီးၶၢဝ်းယၢမ်းတႄႉ ၵူၼ်းမေႃလၢတ်ႈၼမ်လိူဝ်ၶႃႈ ၼမ်ၼႃႇ၊ ၵူၼ်းႁူႉၼမ်လိူဝ်ၶႃႈ မီးၼမ်ၼႃႇ၊ ၵူၼ်းၵတ်ႉၵူၼ်းၶႅၼ်ႇၼမ်ၼႃႇ ၸႂ်ႈၶႃႈယဝ်ႉ။ ႁဝ်းလူဝ်ႇပူၵ်းပွင် တႃႇတေၶိုၼ်ႈယႂ်ႇမႂ်ႇသုင်။ တူၺ်းလူး မိူင်းထႆးၼႆႉ ပိူၼ်ႈသွၼ်ၵၼ်၊ ပိူၼ်ႈၽုၵ်ႇၽၵ်းမီႇ ၽၵ်းၵီး မၢၵ်ႇၶိူဝ်သူမ်ႈ၊ ပိူၼ်ႈၽုၵ်ႇႁွမ်လူၼ်ႇ ၽၵ်းၽႆႇ ၽၵ်းၵမ်ႇၸွၼ်းၼႃႇၼႃႇ။ ၵၢၼ်ဢၼ်ၼႆႉ မၼ်းပဵၼ်ဢၼ်လႆႈၵိၼ်ၵူႈဝၼ်းၶႃႈ။ ပေႃးၽုၵ်ႇၼႆသမ်ႉ လႆႈငိုၼ်းလီၼႃႇ။ 1 လိူၼ်ၼႆႉ လႆႈပဵၼ်သႅၼ်ၵေႃႈမီးၶႃႈဝႃႈ ၵူၼ်းၽုၵ်ႇၸိူင်ႉၼႆၼႆႉ။ 1 ဝၼ်းၼႆႉ လႆႈပဵၼ် 20,000 ၵေႃႈမီးဝႃႈ။ ပေႃးဝႃႈၽုၵ်ႇ မိူဝ်ႈၵူႈပွၵ်ႈၼႆႉ ပိူၼ်ႈၽုၵ်ႇႁေၵေႃႈ ပေႃးထိုင်ၶိင်ႇႁဵတ်းၼႃး ပိူၼ်ႈႁဵတ်းၼႃးၼေႃႈ။ ၵူၺ်းၵႃႈ ၵူၼ်းတူဝ်လဵဝ်ၼႆႉ ၼႃးၼႆႉ ၶဝ်ဢမ်ႇႁဵတ်းဢႃႈ၊ ၶဝ်ၽုၵ်ႇၽၵ်းတင်းပီတင်းပီၶႃႈ။ ၽုၵ်ႇၽၵ်းၵမ်ႇၸွၼ်း ပေႃးဢွၵ်ႇမႃး မီးမွၵ်ႈသွၵ်ႇဢႃႈ ၼႆ သမ်ႉၶိုၼ်းဢဝ်ထူၺ်ႈႁေမႃးၶၢႆ။ ၶဝ်မႃးတူၺ်းၼႂ်းၶိူင်ႈၶႃႈလႄႈ ၶႃႈယင်းသျႄးဝႆႉ။ ၽၵ်းၵမ်ႇၸွၼ်းၼႆႉ ပေႃးမီးမွၵ်ႈသွၵ်ႇၼႆ ၶဝ်ၶိုၼ်းၵႂႃႇမႃးၶၢႆဢႃႈ။ ၽၵ်းၵမ်ႇၸွၼ်းၵေႃႈၽုၵ်ႇ၊ ၽၵ်းၽႆႇ ၽၵ်းႁွမ်လူၼ်ႇ ၽၵ်းၵီး ၽၵ်းမီႇၼႃႇ ပိူၼ်ႈသွၼ်ၵၼ်ၽုၵ်ႇႁႂ်ႈ။ မိူင်းထႆးၼႆႉ ပိူၼ်ႈသွၼ်ၵၼ်ႁႂ်ႈၵူၼ်းမိူင်းပိူၼ်ႈမေႃၽုၵ်ႇ။ လၢႆးၽုၵ်ႇႁဵတ်းႁိုဝ် ႁႂ်ႈၸဵဝ်းယႂ်ႇၼႃႇ။ ႁႂ်ႈၽုၵ်ႇၵေႃႈ ႁႂ်ႈမၢၵ်ႇၽိတ်ႉၸိူဝ်းၼႆႉၵေႃႈ ပိူၼ်ႈသွၼ်ၵၼ်ၽုၵ်ႇႁႂ်ႈ မၢၵ်ႇၽိတ်ႉၼႆႉ ပေႃးႁႂ်ႈမၢၵ်ႇၼႆႉ ပိူၼ်ႈဢဝ်ၵူၺ်ႈသုၵ်းၼႆႉ ၵူၺ်ႈသုၵ်း ပွင်သုၵ်းဢဝ်ၼႆ ၵူၺ်ႈၼႆႉ ႁႂ်ႈလမ်ဝႆႉဢႃႈ။ ပွင်လမ်ဢဝ်ၼႆ ၶိုၼ်းမႃးၵွၵ်းႁေၵေႃႈ တင်းပိူၵ်ႇတင်းၵူၺ်ႈၼႆႉ ၶိုၼ်းတမ်လႅဝ်လႅဝ်။ ပေႃးတမ်လႅဝ်လႅဝ်ၼႆ ၶိုၼ်းဢဝ်ပိူၵ်ႇၶႆႇၵႆႇၼႆႉ ၶဝ်ၶႆႇၵႆႇၼႆႉ မႃးတမ်သႂ်ႇလေႃး။ ပေႃးတမ်သႂ်ႇလေႃးၼႆ ဢဝ်လီႇၽူဝ်းၼႆႉ မႃးထွၵ်ႇသႂ်ႇဢိတ်းၼိုင်ႈၼႃႇ လီႇၽူဝ်းၼႃႇ။ ယဝ်ႉၵေႃႈ ဢဝ်ၵႂႃႇသႂ်ႇတီႈငဝ်ႈမၢၵ်ႇၽိတ်ႉ။ မၢၵ်ႇၽိတ်ႉၼႆႉ မၢၵ်ႇပေႃးတဵမ်တူၼ်ႈတဵမ်တူၼ်ႈၶႃႈၼႃႇ။ လွၵ်းလၢႆးသွၼ်မၢၵ်ႇၽိတ်ႉၵေႃႈ ပိူၼ်ႈၽုၵ်ႇၵၼ်ၼေႃႈ။ မၢၵ်ႇၽိတ်ႉၼႆႉၵေႃႈ ပိူၼ်ႈၵိၼ်ၼႃႇ တီႈမိူင်းထႆးၼႆႉ ပိူၼ်ႈၽုၵ်ႇၶၢႆၼႂ်းၵၢတ်ႇ။ ၵူၼ်းၶၢႆမၢၵ်ႇၽိတ်ႉၼႆႉ လႆႈငိုၼ်းပဵၼ်မိုၼ်ႇပဵၼ်သႅၼ် ပိူၼ်ႈသွၼ်ၵၼ် ပိူၼ်ႈဢမ်ႇၸႂ်ႈမိူၼ်ၵေႃႉဢၼ်ဝႃႈၶၢမ်ႈမိူဝ်ႈၶႆႈၼၼ်ႉ။ ၵူၼ်းၸိူဝ်းၼႆႉၼႆႉ ၶဝ်ဢမ်ႇလူဝ်ႇလွင်ႈၶိုၼ်ႈယႂ်ႇလူင်။ ပေႃးမီးၵူၼ်းမႃးလၢတ်ႈၼႆ ၶဝ်ဢွၵ်ႇၵႂႃႇသႄႉပိူၼ်ႈ ဢွၵ်ႇၵႂႃႇၼႄးပိူၼ်ႈ ဢွၵ်ႇၵႂႃႇဝႃႈပိူၼ်ႈ ယႃႉလူမ်းပိူၼ်ႈ။ ပေႃးဢမ်ႇမီးၵူၼ်းလၢတ်ႈၼႆ မၼ်းဢမ်ႇမီးၵူၼ်းယိၼ်း။ ပေႃးဢမ်ႇမီးၵူၼ်းယိၼ်းၼႆ ၵူၼ်းႁူႉၵေႃႈၵႄႇ။ တႃႇႁဝ်းတေပူၵ်းပွင် လွင်ႈၶိုၼ်ႈယႂ်ႇမႂ်ႇသုင်ၵၼ် ၼႂ်းမူႇဝၢၼ်ႈႁဝ်း ႁႂ်ႈဝၢၼ်ႈႁဝ်းပဵၼ်ဝၢၼ်ႈဢၼ်မီးမၢၵ်ႇၽိတ်ႉၵေႃႈလိူင်ႇ ၽၵ်းမီႇၵေႃႈလိူင်ႇ ၽၵ်းၵီႈၵေႃႈလိူင်ႇ ၽၵ်းၽႆႇၵေႃႈလိူင်ႇ မၢၵ်ႇၶိူဝ်သူမ်ႈၵေႃႈလိူင်ႇၼႆ ပေႃးႁဝ်းဢမ်ႇလၢတ်ႈၵၼ်ၼႆ ၽႂ်တေမေႃႁဵတ်းဢႃႈ။ ယူႇႁင်းၽႂ်ႁင်းမၼ်းႁဵတ်းၼၼ်ၵူၺ်း။ ပေႃးႁဝ်းၵေႃႉႁဝ်းလၢတ်ႈၵၼ် ပေႃးၵေႃႉၵႂႃႇႁဵတ်း ပေႃးၵေႃႉႁဵတ်းယဝ်ႉၼႆ လႆႈၶၢႆႁေ လႆႈငိုၼ်းႁေၼႆ ၵူၼ်းၼႂ်းဝၢၼ်ႈၼႆႉ မႃးႁၼ်ၼႃႇ မႂ်းႁိုဝ် မႂ်းမီးငိုၼ်းၼႃႇ တေႃႈလဵဝ်ၼႆႉၼႃႇ ၵဝ်ၽုၵ်ႇမၢၵ်ႇၽိတ်ႉၼႃႇ ၵဝ်ၽုၵ်ႇၽၵ်းၵီႈၼႃႇ ၵဝ်ၽုၵ်ႇၽၵ်းၽႆႇၼႃႇ ၵဝ်ၽုၵ်ႇႁွမ်လူၼ်ႇၼႃႇ ၵဝ်ၽုၵ်ႇၽၵ်းမီႇၼႃႇ ပေႃးၽုၵ်ႇဝႃႈ ပေႃးမီးမႃးၵႃႈလႂ် ၵဝ်ၶၢႆၼႂ်းၵၢတ်ႇ ၵဝ်လႆႈငိုၼ်းၵူႈဝၼ်းၼႆ ၵူၼ်းၼႆႉတေယိူင်ႈၵၼ်။ မၼ်းလိူမ်ႈတူၼ်ႈတီႈ တႅမ်ႇတႅမ်ႇၼႆႉ ၸင်ႇၵွႆႈၶိုၼ်ႈ။ ၵူၼ်းႁဝ်းၼႆႉ ၸိူဝ်ႉၶိူဝ်းၵူၼ်း ၵူႈၶိူဝ်းၶိူဝ်းၼႆႉ ပိူၼ်ႈသွၼ်ၵၼ်လွင်ႈၽုၵ်ႇသွမ်ႈ။ လွင်ႈၽုၵ်ႇသွမ်ႈၼႆႉ မၼ်းယၢမ်ႈလွတ်ႈလႆႈလူး ၵိၼ်ၵူႈဝၼ်းလူး ၼႃႇ။ ပိူၼ်ႈသွၼ်ၵၼ်ၵူႈမဵဝ်းဢႃႈ။ လွင်ႈသင်ၵေႃႈယဝ်ႉ ပေႃးဢမ်ႇမီးၵူၼ်းလၢတ်ႈၼႆ ဢမ်ႇႁူႉလူး။ ႁူႉမႃးၵူၺ်းၼႆ ဢမ်ႇမီးႁဵတ်းမဵဝ်းလူး။ ၵူႈပၢႆးပၢႆးဢႃႈ မၼ်းလူဝ်ႇမီးၵူၼ်းလၢတ်ႈၼႄတိၵ်းတိၵ်းဢႃႈ။ မၢႆၽူင်းဢမ်ႇလီ ႁဝ်းၶႃႈၵေႃႈမႃးလၢတ်ႈၼႄ။ တူဝ်ၼႆႉၼႆႉ ဢမ်ႇလီၼႃႇ ယႃႇပေၸႂ်ႉ။ ပေႃးလိူဝ်ၼၼ်ႉလီ ၸႂ်ႉႁၢင်ႈၵေႃႈလႆႈ ထွမ်ႇတူၺ်းလီလီၶႃႈလႄႈ။ ထွမ်ႇတူၺ်းလီလီၶႃႈ။ ပေႃးႁဝ်းမီးၵူၼ်းလၢတ်ႈၼမ်ၼမ် ႁဝ်းၸင်ႇၵွႆႈၶိုၼ်ႈယႂ်ႇမႂ်ႇသုင် ၸိူဝ်ႉၶိူဝ်းႁဝ်း။ ပီႈၼွင်ႉထႆးၼႆႉ ပိူၼ်ႈဢုပ်ႇၵၼ် ပိူၼ်ႈလၢတ်ႈၵၼ် သူၵႂႃႇတူၺ်းၼႂ်းယူႇထုပ်ႉလႄႈ ၶဝ်ႈၵႂႃႇတူၺ်းၼႂ်းၵူးၵိူဝ်ႇလႄႈ သူၸဝ်ႈၶႂ်ႈႁဵတ်းၽၵ်းသင်ၵေႃႈယဝ်ႉ ပိူၼ်ႈသွၼ်ပၼ်ၵူႈမဵဝ်းဢႃႈ။ မိူဝ်ႈလဵဝ်ၼႆႉ မိူင်းမၢၼ်ႈၵေႃႈ ၶိုၼ်ႈယႂ်ႇမႂ်ႇသုင်မႃး ပိူၼ်ႈၵေႃႈလိူမ်ႈႁဵတ်းယဝ်ႉ။ ၶႃႈ ၼႂ်းတႆးၵေႃႉၶႃႈၼႆႉၵေႃႈ မီးမၢၼ်ႈလၢတ်ႈပဵၼ်သွင်သၢမ်ၵေႃႉ ၶႃႈၵေႃႈထွမ်ႇ ၵႂၢမ်းမၢၼ်ႈၵေႃႈ မၢၼ်ႈၵေႃႈ ပိူၼ်ႈၽိုၵ်းလၢတ်ႈဢႃႈ ၽိုၵ်းၸိူင်ႉၶႃႈၼႆႉ မၢၼ်ႈၵေႃႈမီးဢႃႈ။ ၵႂႃႇတူၺ်းလႄႈ ၼႂ်းတိၵ်ႉတွၵ်ႉၼၼ်ႉ ဢူဝ်ႈ မၢၼ်ႈၼႆႉ ၼမ်လိူဝ်တႆးၵႂႃႇၼေႃႈ လဵၼ်ႈတိၵ်ႉတွၵ်ႉ။ မိူင်းႁဝ်းၸပ်းၵၼ်ၼႃႇ မိူင်းတႆးတင်းမိူင်းမၢၼ်ႈၵေႃႈၸပ်းၵၼ် မိူင်းတႆးတင်းမိူင်းၶႄႇၵေႃႈၸပ်းၵၼ်။ ႁဝ်းလူဝ်ႇလႆႈၽတ်ႉထၼႃးတူဝ်ႁဝ်းၼႆႉ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈပဵၼ်ၵူၼ်းယူႇလီၵိၼ်ဝၢၼ် ႁႂ်ႈမီးဢႃႇယုယိုၼ်းယၢဝ်း ၼႃႇ။ လူဝ်ႇ ၵူၼ်းႁဝ်းၼႆႉ တႃႇတေပဵၼ်ၸိူင်ႉၶႃႈဝႃႈၼႆႉ လူဝ်ႇမီးပၢႆးဝူၼ်ႉလီလီ လူဝ်ႇမီးဢွၵ်းဢေႃလီလီ။ ၵိၼ်ဢီႈသင်ႁႂ်ႈသၢၵ်ႈယၢဝ်း ၵိၼ်ၸိူင်ႉႁိုဝ်ႁႂ်ႈဢသၢၵ်ႈယၢဝ်း ၵိၼ်ၸိူင်ႉႁိုဝ်ႁႂ်ႈယူႇလီၵိၼ်ဝၢၼ် တၢင်းၵိၼ်ၵေႃႈ ပေႃးဢမ်ႇမေႃၵိၼ်ၵေႃႈ ဢသၢၵ်ႈပွတ်းၼႃႇ။ တွင်းၶႅၼ်းဝႃႈ ဢၼ်ၼႂ်းၵၢတ်ႇၼၼ်ႉ ၵိၼ်လႆႈၵူႈမဵဝ်းၵေႃႈ ဢမ်ႇၸႂ်ႈ၊ မၼ်းဢမ်ႇၵိၼ်လႆႈ။ မၢင်မဵဝ်း ပိူၼ်ႈၶၢႆၵေႃႈ ဢမ်ႇၵိၼ်လႆႈ။ မၢင်မဵဝ်းၼႆႉ ၵိၼ်ၼမ်ၵေႃႈ ဢမ်ႇလႆႈ၊ ၵိၼ်လႆႈတင်းႁိုင် 7 ဝၼ်း ဢမ်ႇလႆႈၵိၼ်ထႅင်ႈဢႃႈ။ ပေႃးတဵမ် 7 ဝၼ်း ပေႃးပူၼ်ႉ 7 ဝၼ်းၵေႃႈ တေဢမ်ႇလႆႈဢႃႈ၊ ပဵၼ်ၽေး ၵိၼ်မၢင်မဵဝ်း။ ဢမ်ႇၸႂ်ႈဝႃႈ လူဝ်ႇၵိၼ်မဵဝ်းလဵဝ် မဵဝ်းလဵဝ် တိၵ်းတိၵ်း၊ တၢင်းၵိၼ်ၵေႃႈ လူဝ်ႇလႅၵ်ႈလၢႆႈ။ ထၢတ်ႈၼႂ်းတူဝ်ၵူၼ်းႁဝ်းၼႆႉ လူဝ်ႇပဵၼ်ဝီႇတႃႇမိၼ်ႇ ၵူႈမဵဝ်းမဵဝ်း။ ထၢတ်ႈမၼ်းမီးမႃး ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ႁႂ်ႈမၼ်းလႆႈၵိၼ်ၶဝ်ႈၽၵ်းၼႆႉ ပိူၼ်ႈဝႃႈ ၵိၼ်ၽၵ်းႁႃႈမီႇ ၵိၼ်ၽၵ်းႁႃႈမဵဝ်း ႁႂ်ႈမၼ်းမီးထၢတ်ႈ မႃးႁဵတ်းႁႂ်ႈတူဝ်ၶိင်းႁဝ်းၼႆႉ ၵႅၼ်ႇၶႅင် ယူႇလီၵိၼ်ဝၢၼ်ၼၼ်ႉ ပိူၼ်ႈၵေႃႈသွၼ်ၵၼ်ဢေႃႈ။ ၶႃႈယင်းသူးတွင်း ႁႂ်ႈလုၵ်ႈဢွၼ်ႇတႆး မႃးလၢတ်ႈၼမ်ၼမ်ဢႃႈ၊ လၢတ်ႈၸိူင်ႉၶႃႈၼႆႉ ႁႂ်ႈမႃးလၢတ်ႈၼမ်ၼမ်ဢႃႈ၊ ႁႂ်ႈလုၵ်ႈဢွၼ်ႇ ၼုမ်ႇၼုမ်ႇၼႆႉ ၽိုၵ်းၶိုၼ်ႈမႃးလၢတ်ႈၼမ်ၼမ်ဢႃႈ ၶႃႈၸူမ်းၼႃႇ ႁႂ်ႈၶဝ်မႃးလၢတ်ႈၼမ်ၼမ်ဢႃႈ လၢတ်ႈၵူႈမဵဝ်းမဵဝ်း လီၵေႃႈလၢတ်ႈ ႁၢႆႉၵေႃႈလၢတ်ႈ ယႃႇပေသႄႉၵၼ် ယႃႇပေၼႄးၵၼ် ႁႂ်ႈၽွမ်ႉၵၼ်လၢတ်ႈ လွင်ႈတႃႇၶိုၼ်ႈယႂ်ႇမႂ်ႇသုင် တႃႇႁႂ်ႈမီးတၢင်းၵျေႃႇသိူဝ်းၸႂ် တႃႇႁႂ်ႈမီးၽွၼ်းလီ သၢမ်မဵဝ်းၼႆႉ ၼိုင်ႈ ႁႂ်ႈမီးတၢင်းၵျေႃႇသိူဝ်းၸႂ် သွင် ႁႂ်ႈမီးၽွၼ်းလီ သၢမ် ႁႂ်ႈမီးတၢင်းႁူႉ ၼႃႇ။ ၽိုၵ်းလၢတ်ႈဢႃႈ သၢမ်မဵဝ်းၼႆႉ ပၼ်ႁူဝ်ၶေႃႈၵႂႃႇ ၽႂ်လႂ်လၢတ်ႈလွင်ႈႁင်းၵေႃႈယဝ်ႉ လူဝ်ႇႁႂ်ႈမေႃလၢတ်ႈ ႁႂ်ႈၵျေႃႇၸႂ်သိူဝ်းၸႂ် ပေႃးပိူၼ်ႈလႆႈယိၼ်းၵေႃႈ မီးတၢင်းသိူဝ်းၸႂ်။ ႁဵတ်းမိူၼ်ၸိူင်ႉၼင်ႇ ၵူၼ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ တလုၵ်ႉၼႃႇ တလုၵ်ႉ တလုၵ်ႉ ၵူၼ်းပႅၵ်ႈၼၼ်ႉၼႃႇ သမ်ႉပေႃးပဵၼ်သထေး မီးငိုၼ်းပဵၼ်ပၢၵ်ႇလၢၼ်ႉဝႃႈ လၢတ်ႈႁႂ်ႈပိူၼ်ႈယုမ်ႉပိူၼ်ႈၶူၼ်ၼႆႉၼႃႇ မၼ်းၸိုဝ်ႈဝႃႈ ပီႈမၢမ်ႇဝႃႈ မီးငိုၼ်းပဵၼ်ပၢၵ်ႇလၢၼ်ႉၼႃႇ လၢတ်ႈႁႂ်ႈပိူၼ်ႈယုမ်ႉပိူၼ်ႈၶူၼ်ၼႆႉ ပေႃးပိူၼ်ႈလႆႈထွမ်ႇၼႆႉ ပိူၼ်ႈၶူဝ်ပိူၼ်ႈယုမ်ႉ ဢလူဝ်း တူဝ်မၼ်းၸဝ်ႈၼႆႉ မီးငိုၼ်းပဵၼ်ပၢၵ်ႇလၢၼ်ႉၼၼ်ႉၼႆႉ ၵႃႈလၢတ်ႈလွင်ႈပိူၼ်ႈၶူဝ်ၵၼ်ၼႆႉ ပေႃးၽႂ်ၵေႃႈယဝ်ႉ မႃးလၢတ်ႈဢႃႈ ၶႃႈႁဝ်းယုၵ်ႉယွင်ႈပၼ်ႁႅင်း သူးတွင်းႁႂ်ႈလုၵ်ႈလၢၼ်တႆးႁဝ်း မႃးလၢတ်ႈၼမ်ၼမ်ဢႃႈ။ ၵူၼ်းလၢတ်ႈၼမ်ၼမ်ၼမ်ၼၼ်ႉၼႃႇ ၵူၼ်းထွမ်ႇတေလႆႈယိၼ်းၼမ်ၼမ်။ ပေႃးႁဝ်းၵႂႃႇၵိၼ်ဢႃႁၢၼ်ၼႂ်းလၢၼ်ႉလူင်ၼႆႉ ပိူၼ်ႈဝႃႈ ဢႃႁၢၼ်ၼႆႉမီးလၢႆမဵဝ်းၶႃႈ တေသင်ႇႁၢင်ႈၶႃႈၼႆၼႃႇ ႁဝ်းၵေႃႈၶႂ်ႈၵိၼ်ႁၢင်ႈၵေႃႈသင်ႇၼၼ်ႉၼႃႇ။ တၢင်းႁူႉဢၼ်ၼႆႉၼႆႉ တၢင်းႁူႉဢၼ်ႁဝ်းလၢတ်ႈၵူႈဝၼ်းၼႆႉၵေႃႈ တၢင်းႁူႉဢၼ်ႁဝ်းလၢတ်ႈၼႆႉၼႃႇ မၼ်းလူဝ်ႇမီးၼမ်ၼမ် ၵူၼ်းမႃးလၢတ်ႈမၼ်း။ မိူဝ်ႈလဵဝ်ၼႆႉ မီးၵႄႇၼႃႇ မီးယူႇၶၢဝ်ႇၵၢၼ်မိူင်းႁေ ၼႃႇ ၶၢဝ်ႇလွင်ႈသြႃႇႁေ ၶၢဝ်ႇလွင်ႈမၢႆၽူင်းၶႃႈႁေ ၼႃႇ မီးယူႇၵႄႇၼႃႇၼေႃႈ။ ႁႂ်ႈမီးၼမ်ၼမ်ဢႃႈ ႁႂ်ႈမီးထႅင်ႈလွင်ႈဝႃႈ ၵေႃႉၼႆႉလၢတ်ႈၽၢႆႇၽုၵ်ႇသွမ်ႈ ၽုၵ်ႇသွမ်ႈၼႆႉပဵၼ်မၼ်းလၢႆလၢႆ၊ ၵေႃႉၼႆႉလၢတ်ႈၽၢႆႇလဵင်ႉတူဝ်သတ်း လဵင်ႉမူ လဵင်ႉၵႆႇ လဵင်ႉပႃ လဵင်ႉၵူပ်း လဵင်ႉၶဵတ်ႇ ႁႂ်ႈလၢတ်ႈပဵၼ်ၽၢႆႇပဵၼ်ၽၢႆႇၵႂႃႇ လီမီးထႅင်ႈၼမ်ၼမ်။ ၵေႃႉလႂ်သမ်ႉမေႃဢုပ်ႇႁႂ်ႈပိူၼ်ႈလႆႈယုမ်ႉ ပဵၼ်ၵူၼ်းမေႃပႅၵ်ႈၼႆၵေႃႈ လူဝ်ႇႁဵတ်းမႃး။ ႁဵတ်းပဵၼ်တွၼ်ႈပဵၼ်တွၼ်ႈဢွၵ်ႇမႃးလူး ၵူၼ်းမေႃပႅၵ်ႈႁဝ်း မီးယူႇ ၵူၼ်းမေႃပႅၵ်ႈ မိူဝ်ႈႁဝ်းၵေႃႈလဵၵ်ႉတႄႉ ပိူၼ်ႈႁွင်ႉဝႃႈ လုင်းသၢင်းၶျေႃးပၢင်လူင်ၼႆၼႃႇ။ လုင်းသၢင်းၶျေႃးၼႆႉ ပေႃးဢွၵ်ႇမႃးၼႆႉ ပိူၼ်ႈၶူဝ်တဵမ်ပွႆးဝႃႈ မေႃပႅၵ်ႈၼႃႇ။ ႁဵတ်းတိၵ်းတိၵ်းဢႃႈ။ ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေယႃႉဢႃႇရူမ်ႇၵၼ် ယႃႇပေယွင်ႈတေႃးသၵၼ် ယူႇလီလီ။ ပွႆးတႆး တႆးၶႂ်ႈၶဝ်ႈၵေႃႈၶဝ်ႈ ၶႂ်ႈၵႃႈၸွမ်းၵေႃႈၵႃႈ ဢမ်ႇၶႂ်ႈၵႃႈၵေႃႈ မိူဝ်းၼွၼ်းၵူမ်ႁူမ်ႇၽႃႈ ယႃႇပေတၵ်ႉသဵင်။ ၶၢဝ်ႇတႆး ၶႂ်ႈတူၺ်းၵေႃႈတူၺ်း ၶႂ်ႈထွမ်ႇၵေႃႈထွမ်ႇ ပေႃးဢမ်ႇၶႂ်ႈထွမ်ႇၵေႃႈ ယူႇလီလီ။ ယႃႇပေသႄႉ ယႃႇပေၼႄး ယႃႇပေယႃႉ။ ႁဝ်း ဢမ်ႇဝႃႈၵူၼ်းၶိူဝ်းလႂ် ႁဝ်းလူဝ်ႇပူၵ်းပွင်။ ပေႃးဢမ်ႇပူၵ်းပွင်ၼႆ ႁဝ်းယူႇၵႂႃႇၸိူင်ႉၼႆၼႆ မၼ်းမိူဝ်ႈလႂ်တေတူဝ်းတွၼ်းၶႃႈလႃႇ၊ မိူဝ်ႈလႂ်တေတူဝ်းတွၼ်းၶႃႈလႃႇ။ ၵၢၼ်ပူၵ်းပွင်ၼႆႉ ၵူၼ်းမိူင်းထႆးၼႆႉ ပိူၼ်ႈဝႃႈ ၽတ်ႉထၼႃးၼႆဝႃႈ။ ၽတ်ႉထၼႃးၼႆႉ ပဵၼ်ၵႂၢမ်းထႆးၼႃႇ ၽတ်ႉထၼႃး။ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႆႉ လၢတ်ႈၵႂၢမ်းမၢၼ်ႈ ပိူၼ်ႈဝႃႈ ၵျူဝ်းၸႃး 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 ၽယႃးတွင်ႇၽိတ်းၼႆတႄႉ ၼႆဝႃႈ ၵႂၢမ်းမၢၼ်ႈၼၼ်ႉၼႃႇ။ မၢၼ်ႈၼႆႉ ပိူၼ်ႈသွၼ်ၵၼ်ၸိူင်ႉၼၼ်။ ၵႂၢမ်းမၢၼ်ႈၼႆႉ ၶႅမ်ႉၼႃႇ ဢၼ်ၶဝ်သွၼ်ၵၼ် ၵႂၢမ်းမၢၼ်ႈၼႆႉၼႃႇ ၵျူဝ်းၸႃး ၵျူဝ်းၸႃး ၵျူဝ်းၸႃးဢိၼ် ၽယႃးတွင်ႇၽိတ်းၼႆတႄႉ ၼႆဝႃႈ။ ၵမ်းၼႆႉ မၢၼ်ႈၼႆႉ ပိူၼ်ႈသွၼ်ၵၼ်ဝႃႈ ရောက်တဲ့နေရာ ပျော်အောင်နေ ၼႃႇ၊ ႁွတ်ႈတီႈလႂ်ၵေႃႈ ယူႇႁႂ်ႈၵျေႃႇၵျေႃႇၼႃႇ ၼႆဝႃႈ။ ရောက်တဲ့နေရာ ပျော်အောင်နေ၊ တွေ့တဲ့လူနဲ့ တည့်အောင်ပေါင်း၊ ႁူပ်ႉၽႂ်ႁၼ်ၽႂ်ၵေႃႈ မေႃႁဵတ်းၵေႃႉႁေ ယူႇၸွမ်းၼႃႈ ၼႆဝႃႈ။ မၢၼ်ႈၼႆႉ ပိူၼ်ႈသွၼ်ၵၼ်ၸိူင်ႉၼၼ်ၼႃႇ။ ၸိူဝ်ႉၶိူဝ်းၽႂ်ၵေႃႈယဝ်ႉ ပိူၼ်ႈမီးလွၼ်ႉမွၼ်းၵႂၢမ်း ပိူၼ်ႈသွၼ်ၵၼ်မႃး ပိူၼ်ႈၶႅမ်ႉၽင်ၽႂ်မၼ်းၼႃႇ။ ၼႂ်းမိူင်းၵမ်ႇၽႃႇၼႆႉ ၶႄႇၼႆႉ မေႃႁႃငိုၼ်း မေႃၵႃႉၶၢႆ ထီႉၼိုင်ႈ။ ၼႂ်းမိူင်းၵမ်ႇၽႃႇၼႆႉ လွင်ႈတိုၵ်းသိုၵ်းၶႅၼ်ႇၼႆႉ ဢမေႇရိၵၢၼ်ႇၼႆႉ လႆႈထီႉၼိုင်ႈ။ မိူင်းဢမေႇရိၵၢၼ်ႇၼႆႉ 10 ပီ ႁဵတ်းပွႆးတိုၵ်းၼိုင်ႈပွၵ်ႈ၊ 10 ပီ ႁဵတ်းပွႆးတိုၵ်းၼိုင်ႈပွၵ်ႈ၊ 10 ပီ ႁဵတ်းပွႆးတိုၵ်းၼိုင်ႈပွၵ်ႈ ၶဝ်တိုၼ်းႁဵတ်းၼႆမႃး။ ပေႃးလွင်ႈတိုၵ်းသိုၵ်းၼႆႉ ၶဝ်လႆႈထီႉၼိုင်ႈဢႃႈ။ ၽႂ်ဢမ်ႇပေႉၶဝ်လႆႈ ၼႂ်းၵမ်ႇၽႃႇၼႆႉ ၽႂ်ဢမ်ႇပေႉဢမေႇရိၵၢၼ်ႇလႆႈ။ ဢမေႇရိၵၢၼ်ႇၼႆႉ ပေႉပိူၼ်ႈမူတ်းဢႃႈ။ ၵမ်းၼႆႉ ပေႃးလွင်ႈၵႃႉၶၢႆ လွင်ႈႁႃငိုၼ်း ၶႄႇၼႆႉ ပဵၼ်ထီႉၼိုင်ႈၼႆဝႃႈ။ ၶႄႇၼႆႉ မေႃၼႃႇ။ ၸဵမ်လုၵ်ႈဢွၼ်ႇၵူၼ်းလူင်ဢႃႈ ပေႃးလွင်ႈၵႃႉၶၢႆ လွင်ႈႁႃငိုၼ်းၼႆႉ ၶဝ်လႆႈထီႉၼိုင်ႈဢႃႈ။ ၶဝ်ၼႆႉ ၵၢၼ်မၢၵ်ႈမီးၼႆႉ ၶဝ်လႆႈထီႉၼိုင်ႈဢႃႈ။ ႁဝ်းၼႆႉ ယူႇၼႂ်းၵႄႈၵၢင် မိူင်းဝၼ်းတူၵ်း ပဵၼ်ဢင်းၵိတ်ႉ ပိူၼ်ႈလၵ်းလႅမ် ပိူၼ်ႈၶိုၼ်ႈယႂ်ႇမႂ်ႇသုင်။ သမ်ႉမီးပီႈၼွင်ႉလီ ပီႈၼွင်ႉႁဝ်းၼႆႉ ပဵၼ်ထႆး ပဵၼ်လၢဝ်း ႁဝ်းသမ်ႉၵုသူဝ်ႇလီ မီးတီႈပိုင်ႈ ႁဝ်းမႃးပိုင်ႈႁူမ်ႈ ၵၼ်တေႃႈၶႃႈ ႁဝ်းမႃးပိုင်ႈႁူမ်ႈပိုင်ႈၽူၺ်းမိူင်းထႆးၼႆႉ ႁဝ်းမႃးပိုင်ႈပႃႇရမီႇမိူင်းထႆးၼႆႉ ၵတ်ႉၵႃႇလ သႃႇထု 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 ၵတ်ႉၵႃႇလ မီးမိူင်းထႆးဢႃႈ။ ပီႈၼွင်ႉထႆး ပဵၼ်ႁူမ်ႈၽူၺ်း ပဵၼ်ႁူမ်ႈမႆႉႁုင်းမႆႉႁႆးလူင်ႁဝ်းဢႃႈ။ ႁဝ်းလႆႈမႃးပိုင်ႈႁူမ်ႈပိုင်ႈၽူၺ်း ပိုင်ႈပႃႇရမီႇမိူင်းထႆး။ ႁဝ်းမႃးယူႇမိူင်းထႆး ႁဝ်းလူဝ်ႇၼပ်ႉထိုဝ်ၵူၼ်းထႆး ႁဝ်းလူဝ်ႇမေႃလၢတ်ႈတေႃႇၵူၼ်းထႆးလီလီ ႁဝ်းလူဝ်ႇမေႃႁဵတ်းၵေႃႉၵူၼ်းထႆး ႁဝ်းလူဝ်ႇၼပ်ႉယမ်ၶဝ် လူဝ်ႇၼပ်ႉထိုဝ်ၶဝ် ယႃႇပေလႃႇၶဝ် ယႃႇပေထဵင်ၶဝ် ယႃႇပေၽိတ်းၶဝ် ယႃႇပေၶတ်းလူမ်းၶဝ်။ ၵွပ်ႈပိူဝ်ႈဝႃႈ ႁဝ်းၼႆႉ လုၵ်ႉတီႈမႆႈ မႃးႁႃတီႈၵတ်း၊ ႁဝ်းလုၵ်ႉတီႈမႆႈ မႃးႁႃတီႈၵတ်း။ မိူင်းႁဝ်းၶႃႈၼၼ်ႉ မိူင်းတႄႉလီဢိူဝ်ႈ၊ တႄႇဝႃႈ မိူဝ်ႈႁဝ်းပၢႆႈမႃးၼႆႉ မၢၼ်ႈၼႆႉ မၼ်းဢမ်ႇလီ။ ဢသူဝ်းယႃႉမၢၼ်ႈ သိုၵ်းမၢၼ်ႈၼႆႉ ႁွတ်ႈတီႈဝၢၼ်ႈလႂ်ၵေႃႈ ဢဝ်ၾႆးၸုတ်ႇဝၢၼ်ႈၼၼ်ႉ၊ မႄႈယိင်းၵေႃႈ ၵၼ်ႉၸၼ်လူလၢႆ ၶႃႈတၢႆႁႅမ်တၢႆ၊ ၵူၼ်းၸၢႆးၵေႃႈ ဢဝ်ၵႂႃႇႁၢပ်ႇမၢၵ်ႇ ပေႃးၵႂႃႇဢမ်ႇလႆႈ ပေႃးတၢႆၸွမ်းတၢင်း ၼႆႉ မိူဝ်ႈပၢၼ်ႁဝ်းၵေႃႉလဵၵ်ႉၼႆႉ သိုၵ်းမၢၼ်ႈၼႆႉ မိူၵ်ႈၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းပၢႆႈမႃးမိူင်းထႆးၼႆႉၼႃႇ ယူႇဢမ်ႇလႆႈၵူဝ်။ ပေႃးႁၼ်မၢၼ်ႈၼႆ မၢၼ်ႈၼႆႉ ယိုဝ်းတၢႆတီႈလဵဝ်။ သိုၵ်းမၢၼ်ႈၼၼ်ႉၼႃႇ ၵူၼ်းမိူင်းတႄႉ ဢမ်ႇသႅင်ႇလူး၊ ၵူၼ်းမိူင်းတႄႉလီဢိူဝ်ႈ၊ ၵူၼ်းမိူင်းတႄႉ ၸဵမ်ပိူၼ်ႈၸဵမ်ႁဝ်း ၵူၼ်းမိူင်းၵူၺ်းၼႃႇ။ ၵူၼ်းသိုၵ်းၼၼ်ႉၼေႃႈ သိုၵ်းမၢၼ်ႈၼၼ်ႉၼႃႇ မိူၵ်ႈၼႃႇ ၵူႈပွၵ်ႈၼႆႉ။ ၼိၵ်ႈၸၢၵ်ႈၵူၼ်းမိူင်းတႆးႁဝ်း ပေႃးလႆႈပၢႆႈၶဝ်ႈမိူင်းထႆး ၵတ်ႉၵႃႈမီးထႆးဢႃႈၼႃႇ။ ႁဝ်းမႃးယူႇမိူင်းထႆးၼႆႉ ႁဝ်းလူဝ်ႇမေႃယူႇမေႃၵိၼ် ယူႇၸွမ်းပၵ်းပိူင်ပိူၼ်ႈလီလီ ယူႇၸွမ်းၸီးၵၢၼ်းပၵ်းပိူင်ပိူၼ်ႈလီလီ မေႃယူႇမေႃၵိၼ် မေႃၵႂႃႇမေႃပႆ မေႃလၢတ်ႈမေႃၸႃ ပေႃးပိူၼ်ႈလၢတ်ႈတေႃႇၵေႃႈ ဢေႃႈဢေႃႈၶႃႈၶႃႈ ၼႃႇ။ ၽၢင်ႁၢင်ႈဢၼ်လီႁၵ်ႉၼၼ်ႉ ႁဝ်းလူဝ်ႇႁဵတ်းဢွၵ်ႇမႃး၊ ၽၢင်ႁၢင်ႈဢၼ်လိူင်ႇဢၼ်ၵျၢမ်းၼၼ်ႉ ၵဵပ်းဝႆႉ ထိင်းဝႆႉလီလီ။ ယူႇၵႂႃႇတၢင်းလႂ်ၵေႃႈ ႁႂ်ႈမီးသတိ၊ သတိႁင်းၽႂ်ႁင်းမၼ်း ၼႃႇ။ ယႃႇပေၵႂႃႇၽိတ်းပိူၼ်ႈ၊ ယႃႇပေၵႂႃႇလႃႇပိူၼ်ႈ၊ ယႃႇပေၵႂႃႇထဵင်ပိူၼ်ႈ။ ၵွပ်ႈပိူဝ်ႈဝႃႈ ႁဝ်းၼႆႉ ဝူၼ်ႉတူၺ်းတၢင်းလင်ႁဝ်းလူး။ ၼႃးႁဝ်းၵေႃႈမီး၊ ဝူဝ်းၵႂၢႆးႁဝ်းၵေႃႈမီး၊ သူၼ်ႁဝ်းၵေႃႈမီး။ ႁဝ်းယင်းဢမ်ႇလႆႈႁဵတ်း၊ ႁဝ်းလႆႈပွႆႇပႅတ်ႈဝႆႉႁႂ်ႈမႃးၸိူင်ႉၼႆၶႃႈၼႆႉ။ ၵႂၢႆးႁဝ်းၵေႃႈၼမ်ထူၼ်ႈဢႃႈ၊ ဝူဝ်းၵႂၢႆးႁဝ်းၵေႃႈမီးယူႇ၊ မီးတေႃႇတေႃႇလဵဝ်ၶႃႈ၊ ႁဝ်းဢမ်ႇၶၢႆ။ ဝူဝ်းၵႂၢႆးၵေႃႈမီး၊ သူၼ်ၼႃးၵေႃႈမီး၊ မီးဝႆႉတေႃႇတေႃႇလဵဝ်။ ႁႅင်းလႄႈ ဢမ်ႇၸၢင်ႈမိူဝ်းၼႆႉ ၵွပ်ႈပိူဝ်ႈၶုၼ်မိူင်းၼၼ်ႉၶႃႈၼႃႇ၊ ၵွပ်ႈပိူဝ်ႈၶုၼ်မိူင်းၶဝ် ပႆႇၵတ်းယဵၼ်ၼႃႇၼေႃႈ။ ပေႃးၵတ်းယဵၼ်တႄႉ ၽႂ်ၵေႃႈၶႂ်ႈမိူဝ်းၶိုၼ်းၼႂ်းမိူင်းႁဝ်း။ မိူင်းႁဝ်းၼႆႉ ထၢင်ႇႁၢင်ႈဝႃးတိၼ်ဝႃးမိုဝ်းႁေႁဵတ်းတူၺ်း။ မိူင်းႁဝ်းၶႃႈၼႆႉ သူၼ်ၵေႃႈဢမ်ႇလႆႈသိုဝ်ႉ၊ ၶႂ်ႈလႆႈၵႂႃႇၵေႃႈလႆႈ၊ သူၼ်ၼႆႉ ၵႂၢင်ႈသုတ်းသၢႆႁူသၢႆတႃ သူၼ်ၼႆႉ။ တီႈသူၼ်ၼႃႇ၊ တီႈသူၼ်တီႈႁိူၼ်းၼႆႉ ဢမ်ႇလႆႈသိုဝ်ႉ တၢင်းမိူင်းႁဝ်းၼႆႉ။ မီးၸမ်ၼမ်ႉၵေႃႈ ဢမ်ႇလႆႈသိုဝ်ႉ၊ မီးၼမ်ၼႃႇ၊ တီႈလိၼ်တီႈတၢင်းၶႃႈယူႇၼႆႉ မီးၼမ်ၼႃႇ။ ၵူၺ်းၵႃႈ မၼ်းတီႈလိၼ်ၵႂၢင်ႈလၢႆလၢႆၵူၺ်း မၼ်းဢမ်ႇမီးၵူၼ်းယူႇၶႃႈ။ ၵေႃႈပိူၼ်ႈၵူဝ်ၼၼ်ႉၼႃႇ၊ ပိူၼ်ႈၵူဝ် ၵူႈပွၵ်ႈၼႆႉ ၵူဝ်သိုၵ်းမၢၼ်ႈၼႆႉ ႁဝ်းၶဝ်ႈမႃးႁိုင်ၼႃႇ ႁဝ်းတေလႆႈတႄႉၼႃႇ။ သိုၵ်းဢီႈသင်ၵေႃႈယဝ်ႉ ပေႃးပေႉၵိၼ်ၵူၼ်းမိူင်းၼႆႉၼႃႇ ပိူၼ်ႈၵူဝ်ၼႃႇ၊ ပိူၼ်ႈၵေႃႈၽွမ်ႉၵၼ်ပၢႆႈတိၵ်းတိၵ်းၼႃႇ။ ပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ႁဝ်းၶႃႈလူဝ်ႇလႆႈၽတ်ႉထၼႃႇၵၼ်၊ လူဝ်ႇလႆႈပူၵ်းပွင်ၵၼ်၊ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ။ ၽႂ်လႂ်ႁူႉၸိူင်ႉႁိုဝ်ၵေႃႈ ဢဝ်မႃးလၢတ်ႈ၊ ၽႂ်လႂ်ႁူႉၸိူင်ႉႁိုဝ်ၵေႃႈ ဢဝ်မႃးလၢတ်ႈ။ မီးသၢမ်ၶေႃႈၵူၺ်း။ ၼႂ်းၵႂၢမ်းထႆးၵေႃႈ မီးသၢမ်ၶေႃႈၵူၺ်း။ ၵူၼ်းတီႈဢွၵ်ႇလၢႆးၵၢၼ်ၼႆႉ လူဝ်ႇလႆႈတွင်းဝႆႉသၢမ်ၶေႃႈၼႆႉၵူၺ်း။ မီးၵႂၢမ်းသုၵ်ႉ၊ မီးၵႂၢမ်းသုၵ်ႉၵေႃႈ မီးတၢင်းသိူဝ်းၸႂ်ၼၼ်ႉၼႃႇ။ ယဝ်ႉၵေႃႈ မီးပရယူတ်ႇ၊ မီးပရယူတ်ႇၵေႃႈ မီးၽွၼ်းလီၼႃႇ။ ထွမ်ႇႁႂ်ႈလႆႈၽွၼ်းလီ၊ ႁဵတ်းၵေႃႉၵၼ်ႁႂ်ႈလႆႈၽွၼ်းလီ၊ ထွမ်ႇႁႂ်ႈမီးတၢင်းသိူဝ်းၸႂ်၊ ႁဵတ်းၵေႃႉၵၼ်ႁႂ်ႈမီးတၢင်းသိူဝ်းၸႂ်။ ၵူၼ်းႁဝ်းၶႃႈၼႆႉ မီးတၢင်းသိူဝ်းၸႂ် ၵွပ်ႈပိူဝ်ႈႁဵတ်းၵေႃႉ မေႃႁဵတ်းၵေႃႉၵၼ်ၼႃႇ။ ယဝ်ႉၵေႃႈ ႁဵတ်းၵေႃႉၵၼ်မီးၽွၼ်းလီၼႆႉ ၵွပ်ႈပိူဝ်ႈဝႃႈ ၵေႃႉလႂ်ၵေႃႈ ပူၵ်းပွင်တႃႇၶိုၼ်ႈယႂ်ႇမႂ်ႇသုင် ႁင်းၽႂ်မၼ်း၊ ႁဝ်းၵေႃႈတူၺ်းၶဝ် ၶဝ်ၵေႃႈတူၺ်းႁဝ်းၼႃႇ၊ မၼ်းယိုင်ႈၵၼ် ယိုင်ႈၵၼ် တေမိူၼ်ၵၼ်ၵႂႃႇ။ ၵျၢမ်ႇႁင်းၽႂ်မၼ်းၼႃႇ ႁႃငိုၼ်းႁႃၶမ်း မိူင်းလႅင်းမႃးၵေႃႈႁႃ ႁႃငိုၼ်းႁႃၶမ်း ႁင်းၽႂ်မၼ်း။ ၶၢဝ်းယၢမ်းတဵမ်ယဝ်ႉၶႃႈ။ ၵမ်းၼႃႈ ၶႃႈတေလၢတ်ႈၵႃႇထႃႇႁႂ်ႈ မိူဝ်ႈၵႆႈၼႆႉ မုၼ်ၸၢင်း မႃးပၼ်ဝႆႉၵႃႇထႃႇ။ ဢေႃႈ ၵႃႇထႃႇၼႆႉ လႆႈမႃး ၵႃႇထႃႇၸဝ်ႈသြႃႇလူင် ၵႃႇထႃႇမုၼ်ၸဝ်ႈၼင်ႈၵျွင်းၶႃႈ၊ မုၼ်ၸဝ်ႈၼင်ႈၵျွင်း။ ထဝ်ႈၸဝ်ႈသြႃႇၼႆႉ ထဝ်ႈၼႃႇယဝ်ႉၼႃႇ၊ ၵိၼ်ၶဝ်ႈဝၼ်းၼိုင်ႈတႃႇ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ။ ၵႃႇထႃႇၼႆႉ ပဵၼ်ၵႃႇထႃႇလီ၊ ပေႃးဝႃႈ ၵေႃႉလႂ်ဢဝ်ၼပ်ႉမၢၵ်ႇၼႃႇ၊ ၵေႃႉလႂ်ဢဝ်ၼပ်ႉမၢၵ်ႇၼပ်ႉ ႁေလႄႈ ဢဝ်လွတ်ႈၵူႈဝၼ်းၵူႈဝၼ်းၼႆႉၼႃႇ၊ ၵႃႉၶၢႆလီ ၸူႇၵေႃႈလီ ၵေႃႈယွၼ်းသင်ၵေႃႈလႆႈၵူႈမဵဝ်း၊ ယဝ်ႉၵေႃႈ ၸူႇလီ လၢပ်ႈလီ ယူႇလီမီးငိုၼ်း ၵူႈၵေႃႉၵူႈၵူၼ်း ၼၼ်ႉတႄႉတႄႉယဝ်ႉၼႆဝႃႈ။ ၵႃႇထႃႇၼႆႉ ဝႃႈၸိူင်ႉၼႆၼႃႇ။ ဝႆႈၵွၼ်ႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထမ်ႇ ၸဝ်ႈၽြႃးပဵၼ်ၸဝ်ႈႁဝ်းတီႈၶႃႈ ၶႃႈတၵႃႇ ယွၼ်းလႆႈမီး ဢမဵဝ်းလီ ၼႃႈၵၢၼ်လီ ၸူႇလီ လၢပ်ႈလီ ၶဝ်ႈမႃးၼႂ်းၸၢတ်ႈပၢၼ်ၶႃႈသေၵမ်းၶႃႈ။ သႃႇထု။ ထမ်ႇမမ်ႇ ပူႇၸေႇမိ။ ထမ်ႇမမ်ႇ တမ်ႈတီႈတြႃးၵႅၼ်ႇၸဝ်ႈမျၢတ်ႈတင်းသဵင်ႈ တူဝ်ၶႃႈတၵႃႇ ယွၼ်းႁႂ်ႈ ၶႃႈႁဝ်းလႆႈပူၵ်းပွင် ၽဝၸၢတ်ႈပၢၼ် မီးတၢင်းၶိုၼ်ႈယႂ်ႇမႂ်ႇသုင် လႄႈ ၵတ်းယဵၼ်သိူဝ်းသႃႇသေၵမ်းၶႃႈ။ သင်ႇၶမ်ႇ ပူႇၸေႇမိ။ သင်ႇၶမ်ႇ သင်ႇၶႃႇၸဝ်ႈတင်းသဵင်ႈ တူဝ်ၶႃႈတၵႃႇ ယွၼ်းႁႂ်ႈၶႃႈတၵႃႇ မီးလၢပ်ႈလီ မီးငိုၼ်းမီးၶမ်း ႁႂ်ႈငိုၼ်းၶမ်းလႆမႃး လွင်ႈမႃး မိူၼ်ၼင်ႇသၢႆၼမ်ႉၶူင်းသေၵမ်းၶႃႈ။ ၼမပထ ၼမေႃး ပုတ်ႉထႃႇယ။ သႃႇထု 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 ၼႆၶႃႈဝႃႈ။ ဢၼ်ၼႆႉ ၸဝ်ႈသြႃႇႁဝ်း ၸဝ်ႈသြႃႇလူင်ၼႆႉ ၸႂ်ႉမႃးတင်းၸူဝ်ႈတင်းပၢၼ်ၼေႃႈ၊ တေႃႈလဵဝ်ၼႆႉ ထဝ်ႈၼႃႇယဝ်ႉၼႆၵေႃႈ မဵတ်ႉတႃႇပၼ် ပေႃႈမႄႈပီႈၼွင်ႉႁဝ်း ထွမ်ႇလၢႆးၵၢၼ်သြႃႇမိူင်းလီ ၵေႃႈ သြႃႇမိူင်းလီ ၵႆႉလၢတ်ႈလွင်ႈၵႃႇထႃႇၼႆၶႃႈဝႃႈ။ မႃး မုၼ်ၸၢင်းမႃးလႄႇႁေၵေႃႈ ၸဝ်ႈသြႃႇပၼ်မႃး၊ ၸဝ်ႈသြႃႇတႄႉ ထဝ်ႈၼႃႇ၊ ၸဝ်ႈသြႃႇတႄႉ မႃး မုၼ်ၸၢင်းမႃးပၼ်။ ၵမ်းၼႆႉသမ်ႉ ဢဝ်ၵႃႇထႃႇ ဢၼ်ပဵၼ်ၵႂၢမ်းပႃႇလိ ယူဝ်းယူဝ်းၼႆႉ လွတ်ႈၵူႈဝၼ်း၊ ဢမ်ႇၼၼ်ၵေႃႈ ဢဝ်ၼမ်ႉမၢၵ်ႇၵူႈဝၼ်း၊ သူၸဝ်ႈတေပဵၼ်ၵူၼ်းၸူႇလီ ၵၢမ်ႇလီ လၢပ်ႈလီ မီးငိုၼ်းမီးၶမ်း မီးၼႃႈၵၢၼ်ၶိုၼ်ႈယႂ်ႇ ယူႇလီၵိၼ်ဝၢၼ် ၵႂႃႇတၢင်းလႂ်ၵေႃႈ လွတ်ႈၽေး တႄႉတႄႉၼၼ်ႉယူႇယဝ်ႉ ၼႆဝႃႈ။ ၼႆႉပဵၼ်ၵႃႇထႃႇထႅင်ႈ ဢၼ်ၼမ်ႉမၢၵ်ႇၶႃႈၼေႃႈ၊ တႃႇတေၼမ်ႉမၢၵ်ႇၶႃႈၼႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု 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 သႃႇထု။ ဢိတိ သုၶတေႃး ဢရႁမ်ႇ ပုတ်ႉထေႃး ၼမေႃး ပုတ်ႉထႃႇယ ၼမ ဢဢု တုၵ်ႉၶမ်ႇ ဢၼိၸ်ႉၸမ်ႇ ဢၼတ်ႉတႃႇ ပုတ်ႉထေႃး ပုတ်ႉထေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ဢၼ်ၼႆႉပဵၼ်ၵႃႇထႃႇလီတႄႉတႄႉၼႆၶႃႈဝႃႈ။ ၸဝ်ႈသြႃႇႁဝ်းၵေႃႈ ႁူႉၸၵ်းၶႃႈၼႃႇ မၼ်းထဝ်ႈၼႃႇ ၸဝ်ႈတႅမ်ႈမႃး တွၼ်ႈတႅမ်ႈမႃး ႁႂ်ႈမုၼ်ၸၢင်းမႃးသူင်ႇ။ ဢၼ်ၼႆႉၵေႃႈ ပဵၼ်ၵႃႇထႃႇလီၼေႃႈ။ ၼႆႉၵေႃႈ မိူဝ်ႈၼႆႉဝၼ်းလီ ၶၢဝ်းယၢမ်းတဵမ်ယဝ်ႉၶႃႈ။ ယွၼ်းယိၼ်းၸူမ်းၶႃႈၼႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၸဝ်ႈၶႃႈ။ ၶႃႈဝႆႈသႃ ၵၼ်ႇတေႃးၶႃႈ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်။ ပေႃးၶႃႈလႆႈလၢတ်ႈ ပၢၵ်ႇၸႃႉသဵင်ၵႅမ် ဝႃႈပၢၵ်ႇၸႃႉသဵင်ၸၢင်ၵေႃႈ ယွၼ်းၵၼ်ႇတေႃးၼႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လႆႈလၢတ်ႈၽိတ်း လႆႈဝူၼ်ႉၽိတ်း လႆႈႁဵတ်းၽိတ်း သေလွင်ႈသေပိူင်ၵေႃႈ ယွၼ်းပူႇၸေႃႇၵၼ်ႇတေႃး ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၶႃႈၼႃႈ။ ယွၼ်းၵၼ်ႇတေႃးၶႃႈ။ ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။